မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 27၊ 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ၶႃႈႁဝ်း ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ လႅတ်ႇမႆႈယမ်းၼမ်ႉၵေႃႈ ပဵၼ်ဝတ်းပဵၼ်ၶႆႈ လဵၵ်ႉလဵၵ်ႉ သႅပ်ႇတီႇၵၼ်လီလီၶႃႈၼႃႈ။ ပီၼႆႉ ဢႃႇၵၢတ်ႇ ႁိုဝ် လူမ်းၾူၼ်ၾႃႉ ဢႃႇၵၢတ်ႇမၼ်းၼၼ်ႉ ဢမ်ႇပေႃးပဵၼ်ၸႂ်ၼႆ ပဵၼ်လႆႈၵူႈၶိင်ႇၵူႈၶၢဝ်းၼႆၵေႃႈ ၵမ်ႈၾူၼ် ၵမ်ႈမႆႈ ၵမ်ႈၵတ်းယူႇ ႁဵတ်းၼႆတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၾၢင်ထိုင် ပေႃႈမႄႈပီႈၼွင်ႉ ၵူၼ်းမိူင်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆႉ။ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးတူၺ်း ပေႃႈလူင်ၵေႃႉၼႆႉ မႃး လႄႈ လွင်ႈတၢင်းဢၼ်ပဵၼ်တႄႉမီးတႄႉ ႁဝ်းၶႃႈၵေႃႈ ပဵၼ်ဢၼ်ၼွင်ႉတႃႉမႆႈၸႂ်ၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၸင်ႇလႆႈဢွၵ်ႇမႃးလၢတ်ႈၶၢဝ်ႇလၢတ်ႈငၢဝ်းၼႆၶႃႈၼေႃႈ။ ပဵၼ်မႃးၸိူင်ႉႁိုဝ် ပဵၼ်မႃးၸိူင်ႉႁိုဝ်ၵေႃႈလီၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇပွတ်းၶၢဝ်ႇပႅတ်ႈ ၼႂ်းမိူင်းတႆးႁဝ်းၶႃႈမႃး တေႃႉတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ၶႃႈတေမႃးၽတ်းထွၼ်ၼႄပီႈၼွင်ႉၶဝ်ၵႂႃႇ ဢွၼ်တၢင်းလႄႈ ထွမ်ႇတူၺ်းသဵင် ၽၢႆႇၶူဝ်းၶဵဝ်ၶဝ် တေပဵၼ်ၸႂ်ႁိုဝ် ဢမ်ႇၸႂ်ႈၼႆၼၼ်ႉတႄႉၵေႃႈ မႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ၵွပ်ႈၼၼ်လႄႈ တီႈၶၼ်ၶႃႈႁဝ်း မႃးတူၺ်းၸွမ်းငဝ်းလၢႆး ဢၼ်တီႈၽၢႆႇၶူဝ်းၶဵဝ် SSPP တိုၵ်ႉၵၢင်ႁႃလၢႆး လႄႈ ဢမ်ႇႁူႉတီႈၵႂႃႇတီႈမႃး ဢၼ်ပဵၼ်တႄႉမီးတႄႉ ဢၼ်ပဵၼ်ပၢင်တိုၵ်းယူႇၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉ တေပဵၼ်ၽႂ်ၼႆ ၼႂ်းဝၼ်းမိူဝ်ႈၼႆႉ ၵမ်းၶႃႈႁဝ်းတေမႃးၽတ်းထွၼ်ၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ဢမ်ႇပွင်ႇၸႂ် ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽၢႆႇၶၢဝ်ႇ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၶဝ် SSPP ၶဝ်တႅမ်ႈတၢင်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်းႁဵတ်းသၢင်ႈသိုၵ်းလွႆမိူဝ်ႈၼႆႉ မိူၼ်တၢင်းႁဵတ်းႁဝ်း မိူဝ်ႈ 10 ပီပူၼ်ႉမႃးၼၼ်ႉလီလီ။ ပႃးလူၺ်ႈၶဝ် မေႃႁဵတ်းႁၢင်ႈႁဵတ်းၽၢင် မေႃသၢင်ႈၽၢပ်ႈ မေႃသၢင်ႈၽၢပ်ႈၼႆ မိူၼ်ၸိူင်ႉဝႃႈ ပေႃးသၢင်ႈၽၢပ်ႈၼႆ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ဢၼ်မၼ်းၵႂႃႇယူႇၼႂ်းတပ်ႉသိုၵ်းၶူဝ်းၶဵဝ်ႁေ ႁဵတ်းယူႇၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ တူဝ်တႄႉတႄႉတႄႉ မၼ်းပဵၼ်ၵူၼ်းၵႅၵ်ႉတူၺ်း ၵူၺ်းၵႃႈ လၢတ်ႈၼင်ႇႁိုဝ်ၵူၼ်းမိူင်းတေယုမ်ႇယမ်ဝႃႈပဵၼ်ၵူၼ်းလီၼႆ ၶတ်းၸႂ်တၢၼ်ႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ သၢင်ႈၽၢပ်ႈဢၼ်ဝႃႈၼႆႉၶႃႈၼႃႇ။ ၽွင်ႈသေ ပေႃးတူၺ်းတၢင်းၼွၵ်ႈတႄႉ ၶွင်သွင်ႁွင် ၵႆႇမူၼ် ဢၢပ်ႈတေဝၢၼ် ဢၢပ်ႈတေဝၢၼ် ၼႃႈလီၵိၼ်သေတႃႉ တၢင်းၼႂ်းတႄႉ သမ်ႉၵုင် ပႃမႅင် မိူၼ်မၢၵ်ႇ လိူဝ်ၼၼ်ႉယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈဝႃႈႁင်းသိုၵ်း SSPP ၼႆၵူၺ်းၵႃႈဝႃႈ ႁဵတ်းသင်လႄႈ ဢမ်ႇဢွၵ်ႇၶၢဝ်ႇလၢတ်ႈ မိူၼ်ၸိူင်ႉၼင်ႇ သႄႉၵူၼ်းမိူင်းထႆး လၢတ်ႈဢွၵ်ႇၶၢဝ်ႇ မိူၼ်သႄႉၵူၼ်းမိူင်းထႆးလႄႈ သႄႉၸုမ်း RCSS ၼၼ်ႉလႃႇဢေႈ။ ၸၢႆးတႆးဢွၼ်ႇလွႆၶေႃ ပေႃးပဵၼ်ၵေႃႉၸၢႆးၸႅတ်ႈၸၢင်ႇၼႆ ယႃႇပေႁၢႆႉ ယႃႇပေၼႄးတႆး ယႃႇပေသႄႉတႆးၵေႃႈလႄႈ ဢၼ်သိုၵ်းလွႆ TNLA ၶဝ်ႁဵတ်းပၼ် ၼႂ်းဝၼ်းမိူဝ်ႈၼႆႉၼၼ်ႉ တႃဢမ်ႇႁၼ်တႄႉ တႃဢမ်ႇႁၼ်တႄႉ ဢမ်ႇၸႂ်ႈယူဝ်ႉ။ ၵူၺ်းၵႃႈ ၵူဝ်ပိူၼ်ႈယဵပ်ႇလဵၼ်ႈႁူဝ်ႁႃးလႄႈ ဢမ်ႇၸၢင်ႈႁတ်းတူင်ႉၼိုင်ယူဝ်ႉၼႆ ၶိုၼ်းထတ်းတူၺ်းလူး ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်တႅမ်ႈတၢင်ႇဝႆႉလႄႈ ဢၼ်တၢင်ႇၶၢဝ်ႇဝႆႉယူႇၸိူဝ်းၼၼ်ႉ ထုၵ်ႇ ဢၼ်တႅမ်ႈတၢင်ႇဝႆႉ မိူဝ်ႈၵၢင်ဝၼ်းၼၼ်ႉ ႁၢႆၵႂႃႇလႂ်ယဝ်ႉလႃႇ။ ဢေႃႈ ဢၼ်ၼႆႉႁႃႉ တႅမ်ႈတၢင်ႇမိူဝ်ႈၼႂ်းဝၼ်းထီႉ 26 ဝၼ်းၶႃႈၼေႃႈ။ သင်ဝႃႈ မၼ်းႁတ်းႁၢၼ်တႄႉ မၼ်းၵျႃႉတႄႉၼႆ ဢၼ်သိုၵ်းလွႆၶဝ်လိုပ်ႈ သိုၵ်းတႆးၶူဝ်းၶဵဝ် SSPP ၼႂ်းၸႄႈဝဵင်းမိူင်းမိတ်ႈ ႁႂ်ႈထွႆထွၼ်သိုၵ်း ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်တႆးဢၼ်ယူႇၼႂ်းမိူင်းထႆးႁေ လၢတ်ႈဢွၵ်ႇၶၢဝ်ႇၼၼ်ႉတႄႉ မၼ်းတေလႃႇ မၼ်းတေဝႃႈၵႃႈႁိုဝ်ၼႆ ၶိုၼ်းၵႂႃႇတူၺ်းလူး။ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆႉ ငႄႈလွမ်ႈလွမ်ႈ ပိူၼ်ႈၸႂ်ႉၵိၼ်ၸိူင်ႉႁိုဝ်ၵေႃႈလႆႈ ပိူၼ်ႈဝႃႈၸိူင်ႉႁိုဝ်ၵေႃႈ ၵႃႈလႆႈဢေႃႈဢေႃႈယူႇၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၼႃႇ မၼ်းပွင်ႇဝႃႈၸိူင်ႉႁိုဝ်။ ဢၼ်ၼႆႉၵေႃႈ ဝၼ်းထီႉ 26 3 လိူၼ် ပီ 2025 ၸုမ်းလွႆသွင်ၼၢင်း ဢဝ်တရူၼ်းမႃးပွႆႇမၢၵ်ႇသႂ်ႇတပ်ႉသိုၵ်းၸိုင်ႈတႆး SSPP SSPP ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 25 3 လိူၼ် ပီ 2025 ယၢမ်း 7 မူင်းၵၢင်ၶမ်ႈၼၼ်ႉ ၸုမ်းၶူဝ်းလၢႆး ဢၼ်ၼႆႉ မၼ်းဝႃႈ မၼ်းလႆႈလၢတ်ႈပႃး မၼ်းလႆႈသႂ်ႇႁၢႆႉသိုၵ်းၶူဝ်းလၢႆးၼႆၶႃႈၼႃႇ။ ဢၼ်ၼႆႉၶႃႈ ပႂ်ႉထွမ်ႇလီလီၵၼ်ၼႃႇ။ ၶႃႈႁဝ်းတေၽတ်းႁေႃးၼႄ ဢၼ်မၼ်းဝႃႈ ဢမ်ႇလႆႈသႄႉၼႄးၶူဝ်းလၢႆး ဢၼ်ဝႃႈၼၼ်ႉ ၶႃႈႁဝ်းတေၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇၼႃႇ။ ဢၼ်ၼႆႉ ဢူၺ်း ဢီႈသင်ၵေႃႈဢမ်ႇႁူႉ။ ဢၼ်ၼႆႉၶႃႈ ၸုမ်းၶူဝ်းလၢႆးလွႆသွင်ၼၢင်းၶဝ် ဢဝ်တရူၼ်းမႃးပွႆႇမၢၵ်ႇသႂ်ႇတပ်ႉပၢင်သဝ်း SSPP တၢင်းၽႃလၢႆးမိူင်းပဵင်း တႄႇဢဝ်ၶၢဝ်းယၢမ်းၵႃႈ 7 မူင်းၵၢင်ၶမ်ႈ ထိုင် 3 ၼႆႉ ၶႂၢႆးၵၢင်ၼႂ် မၢၵ်ႇဢၼ်မႃးပွႆႇတင်းမူတ်း 54 လုၵ်ႈ။ ၼိုင်ႈ ယၢမ်း 10 မူင်း 35 ႁိမ်းတပ်ႉ မီးၵူၺ်ႇသီႇလုၵ်ႈ။ သွင် 10 မူင်း 35 ႁိမ်းတပ်ႉ မီးၵူၺ်ႇသီႇလုၵ်ႈ။ ဢေႈႁႃႉ ဢေႃႈ ယွၼ်းၼွမ်းၶႃႈၼေႃႈ။ တူဝ်လိၵ်ႈမၼ်းပီႈႁႅင်းၼႃႇလႄႈ မၢင်ၵမ်းၵေႃႈ ၽတ်းႁေႃးဢဝ်ၵၢင်ပႅတ်ႈဢိတ်းၶႃႈၼေႃႈ။ ၼိုင်ႈ ယၢမ်း 10 မူင်း 35 ႁိမ်းတပ်ႉမီးၵူၺ်ႇပႅတ်ႇလုၵ်ႈ။ သွင် ယၢမ်း 10 မူင်း 35 ႁိမ်းတပ်ႉမီးၵူၺ်ႇသီႇလုၵ်ႈ။ ဢၼ်ၼႆႉတႄႉ ဢမ်ႇႁူႉၶႃႈၼေႃႈ တပ်ႉဢီႈသင်တႄႉ လၢႆတႄႉ။ သၢမ် ယၢမ်း 11 မူင်း 15 လွႆၽၢႆႇတူၵ်း မီးၵူၺ်ႇႁူၵ်းလုၵ်ႈ။ သီႇ ယၢမ်း 12 မူင်း 30 တီႈၵိၵ်ႉလူင် 12 လုၵ်ႈ ၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 26 3 လိူၼ် 2025 ႁႃႈ ယၢမ်း 1 မူင်း 40 မိၼိတ်ႉ လွႆတၢင်းတူၵ်းမီးၵူၺ်ႇပႅတ်ႇလုၵ်ႈ။ ႁူၵ်း ယၢမ်း 3 မူင်း 25 မိၼိတ်ႉ ၽၢႆႇတူၵ်းပုင်ႇထုၼ် ပႅတ်ႇလုၵ်ႈ။ ၸဵတ်း ယၢမ်း 3 မူင်း 35 ဢူဝ်ႈ ယွၼ်းၼွမ်းၶႃႈ တၢၵ်ႇ ၵႂႃႇလဵၼ်ႈၼမ်ႉဢိတ်းၶႃႈၼေႃႈ မိူဝ်ႈၼႆႉၼေႃႈ ပဵၼ်ဝတ်းပဵၼ်ဢၼ်ပႅတ်ႈဢိတ်းၼႃႇ။ ၸဵတ်း ယၢမ်း 3 မူင်း 35 မီး တင်းမီးၵူၺ်ႉထႅင်ႈ ပႅတ်ႇလုၵ်ႈ ၼႂ်ၼႆႉထႅင်ႈ မိူဝ်ႈၶၢဝ်းယၢမ်း 8 မူင်း 35 မိၼိတ်ႉ ၸုမ်းလွႆတႆးလႅင်းၶဝ် ဢဝ်ၵွင်ႈသၼၢႆးပိူဝ်ႇ မိုဝ်းမႅၼ်ႈ မႃးယိုဝ်းသႂ်ႇ ၶူဝ်းၶဵဝ် SSPP ႁဝ်းၶႃႈ ပႃႇၶႃး ၼိုင်ႈလုၵ်ႈ၊ တပ်ႉမႆႉၺွင်ႇ ၼိုင်ႈလုၵ်ႈ၊ တပ်ႉၵွင်းပႃႇတိုင်း ၼိုင်ႈလုၵ်ႈ။ ၶၢဝ်ႇပိုၼ်ႉတီႈ ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈၼႆႉ ဢၼ်ၼႆႉလွင်ႈဝႃႈ ပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉတႄႉ ဢမ်ႇလႆႈသႄႉၶူဝ်းလၢႆးၶႃႈၼေႃႈ။ ၽၢႆႇၶူဝ်းၶဵဝ် ၶႂ်ႈလႆႈလွင်ႈၶွမ်ႉႁူမ်ႈ။ ဢၼ်ၼႆႉ ၽၢႆႇသိုၵ်းၶူဝ်းၶဵဝ် ဢၼ်ႁဝ်းၶႃႈလၢတ်ႈ ယူႇၵူႈဝၼ်းဝၼ်းၼႆႉ ပဵၼ်ၵူၼ်းလီတႄႉၶႃႈၼေႃႈ။ လီယုၵ်ႉယွင်ႈဢဝ်ၼမ်ႉၸႂ် မေႃထတ်းသၢင်ၼိူဝ်ၵၢၼ်မိူင်း မေႃထတ်းသၢင်ၼိူဝ်ၵၢၼ်သိုၵ်း။ ၸိူင်ႉၼႆလႄႈ လိူဝ်သေၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ တေႁႃလႆႈတီႈလႂ်ၶႃႈ။ ၽၢႆႇၶူဝ်းလၢႆး ဢမ်ႇပႆႇဝႃႈသင်ႁင်းသူ ၶူဝ်းလၢႆးလႆႈတႅမ်ႈတၢင်ႇလိၵ်ႈပိုၼ်ၽၢဝ်ႇ တုၵ်းယွၼ်းႁႂ်ႈၵေႃႉသိုၵ်းၵေႃႉႁၢၼ် ၼႂ်းတပ်ႉၸုမ်းၶူဝ်းၶဵဝ် SSPP ၼႂ်းဝၼ်းထီႉၵႃႈႁိုဝ်ၼၼ်ႉ ၵမ်းၶႃႈႁဝ်းတေမႃးၽတ်းႁေႃးၼႄ။ ယဝ်ႉၵေႃႈ ဢၼ်တီႈႁဵတ်းလိၵ်ႈတၢင်ႇထိုင် ၼႂ်းမုၵ်ႉၸုမ်းၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ဝႃႈ ဢၼ်ဝႃႈ တပ်ႉပၢင်သဝ်းႁဝ်း ဢၼ်ၵဝ်ႇၸိူဝ်းၼၼ်ႉ ႁဝ်းၶႃႈမႃးယူႇ ႁဝ်းၶႃႈ ၶိုၼ်းမႃးပၵ်းသဝ်းဝႆႉမူတ်းယဝ်ႉ။ ယွၼ်းတၢင်းႁူမ်ႈမိုဝ်း ၼႂ်းၸုမ်းၶူဝ်းၶဵဝ် SSPP ၵေႃႉႁၢၼ် ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ႁႂ်ႈပွင်ႇၸႂ်သေ တူၺ်းသေ ႁႂ်ႈငိူင်ႉဝႄႈ ဢမ်ႇၼၼ် ႁႂ်ႈတူၺ်းထိုင်ဝႃႈ ႁဝ်းပဵၼ်တႆးၼင်ႇၵၼ်ၼႆ ၸွင်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢၢႆႈလွႆၶေႃ မႃးပိၼ်ႇပၢႆႇလႅၵ်ႈလၢႆႈ လၢတ်ႈၵႂၢမ်းဝႃႈ ဢမ်ႇလႆႈသႄႉၼႄးၸုမ်းၶူဝ်းလၢႆး ၵူၺ်းၵႃႈ ဢၼ်တႅမ်ႈတၢင်ႇလိၵ်ႈမႃးၼၼ်ႉ ၶူဝ်းလၢႆးၼၼ်ႉ ဢွၵ်ႇမႃးတဵမ်တဵမ်သူပ်းမၼ်း ဢွၵ်ႇမႃးတဵမ်တဵမ်ႁူဝ်မၼ်း မိူၼ်ၸိူင်ႉႁိုဝ်ၵေႃႈယဝ်ႉ ဢၼ်ဝႃႈ ၵူၼ်းမိူင်းထႆးၼႆႉ မႃးသူၼ်းၾႆးယႃႉၵႄႈၵၢင် ၼႂ်းတပ်ႉသိုၵ်း RCSS လႄႈ SSPP ၼၼ်ႉၼႆ မႂ်းပေႉမႃးငိူဝ်ႈ။ ပေႃးဝႃႈၸိူင်ႉၼႆ သမ်ႉတေၽိတ်းၸႂ်ၼႃႇ။ ပေႃးဝႃႈၸိူင်ႉၼႆ သမ်ႉတေၽိတ်းၸႂ်။ ၵမ်းၼႆႉ ဢၼ်တီႈၵူၼ်းဢွၵ်ႇၶၢဝ်ႇၼႆႉ ဢၼ်ပဵၼ် ဢွၵ်ႇၶၢဝ်ႇယူႇတၢင်းမိူင်းပိူၼ်ႈၼႆႉၼႆ ပဵၼ်ၸိူင်ႉႁိုဝ်လႃႇၼႆ ပေႃးၶႂ်ႈႁူႉတီႈပွင်ႇမၼ်း ဢမ်ႇလႆႈယူႇၼႂ်းတပ်ႉသိုၵ်းသေလၢတ်ႈ မိူၼ်ၸိူင်ႉၼင်ႇမႂ်း။ ပေႃးယူႇၼႂ်းတပ်ႉသိုၵ်းသေလၢတ်ႈ ပေႃးပဵၼ်တပ်ႉသိုၵ်းပိူၼ်ႈ ပေႃးၼႆ မႂ်းသမ်ႉဢမ်ႇပႆႇႁတ်းၼႄး။ ပေႃးပဵၼ်ၽၢႆႇတႆးႁဝ်းလႄႈ ၽၢႆႇဢွၵ်ႇၶၢဝ်ႇမိူင်းထႆးၼႆႉ မႂ်းလၢတ်ႈတဵမ်သူပ်းတဵမ်ၵႂၢမ်းမႂ်းဝႃႈ ပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်းလႄႈ ပဵၼ်ၸုမ်းလွႆတႆးလႅင်း မႃးဢဝ်လူၼ်းဢဝ်မၢၵ်ႇပွႆႇသႂ်ႇ ဢၼ်ဝႃႈၼၼ်ႉ ၸိုင်မႂ်းပေႉမႃးမေႃလဵပ်ႈႁဵၼ်း ၸိုင်မႂ်းပေႉမႃးမေႃငိူဝ်ႈ ၸိုင်မႂ်းပေႉမႃးဢိူၼ်ႇဢိူဝ်ႈသၢဝ်းၼၢဝ်း ဢဵၼ်ယၢဝ်းဢမ်ႇႁူႉတႂ်ႈႁူႉၼိူဝ်။ ၸိူင်ႉၼႆႁႃႉ ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ် ဢဝ်ယုၵ်ႉယွင်ႈမႂ်းမႃးပဵၼ် ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၼၼ်ႉ ၵျိူၵ်ႈၼႃႇႁႃႉ ၵူၼ်းၵႅတ်းၵူၼ်းပႅတ်ႈလၢႆၸိူင်ႉၼႆၼႆ ၶႂ်ႈထၢမ်တူၺ်းၶႃႈၼႃႇ။ ၶႃႈႁဝ်းၶႂ်ႈထၢမ်တူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ၼႄး RCSS ၼႆႉ ၸွင်ႇႁူႉၼႄႇ ၼႂ်းၵႄႈၵၢင်ပၢင်တိုၵ်း ၼႂ်းၵႄႈၵၢင်ပၢင်တိုၵ်းဢၼ်ၼႆႉ ၸွင်ႇႁူႉႁႃႉၼႆ ၵဝ်ၶႃႈတေသပ်းလႅင်းၼႄမႂ်း ပေႃးမႂ်းဢမ်ႇႁူႉၼႃႇ။ ပေႃးမႂ်းဢမ်ႇႁူႉၵေႃႈ တေသပ်းလႅင်းၼႄမႂ်း။ ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ မၼ်းမီးသိုၵ်းလၢႆၸုမ်း တွင်းမႂ်းႁူႉ။ တီႈဢၼ်ၼႂ်းၸႄႈဝဵင်းမိူင်းမိတ်ႈ မီးသိုၵ်းယူႇသၢမ်ၸုမ်း သီႇၸုမ်း PDF၊ ၼိုင်ႈ ၶၢင်၊ သွင် TNLA၊ သၢမ် SSPP၊ သီႇ ၸုမ်း PDF ဢၼ်ပဵၼ်ဢၼ်ၶတ်းၶႂၢင်ၵၼ်ယူႇ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈႁၼ်ဝႃႈ ၼႂ်းၸုမ်းၶူဝ်းၶဵဝ်ပၼ် သိုၵ်းမၢၼ်ႈသႂ်ႇသိူဝ်ႈၶူဝ်းသိုၵ်း SSPP သေ ၶႂၢၵ်ႈၼႃႈတီႈ လမ်းၼႃႈတီႈ တႃႇတေၶဝ်ႈတိုၵ်းသိုၵ်းလွႆၼႆလႄႈ ပိူၼ်ႈဢမ်ႇဝႆႉၸႂ်သူလႄႈ ပိူၼ်ႈၸင်ႇလႆႈပိုတ်ႇပၢင်တိုၵ်း။ ၵမ်းၼႆႉ ႁႅင်းၶဵင်ႈၶႅင်ၵၢၼ်သိုၵ်းၼၼ်ႉ ပိူၼ်ႈတေႁဵတ်းၸိူင်ႉႁိုဝ်ၼင်ႇႁိုဝ် သူတေဢမ်ႇ ယႃႇ ၼင်ႇႁိုဝ် တေၶဵင်ႈၶႅင်ၵၢၼ်သိုၵ်း ႁိုဝ်ဢမ်ႇၶဵင်ႈၶႅင်ၵၢၼ်သိုၵ်းၼႆၼၼ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဢမ်ႇၶႂ်ႈႁႂ်ႈ တႆးသွင်ၸုမ်းၽိတ်း တႆးသွင်ၸုမ်းလီၵၼ်ၼၼ်ႉၼႆ ပိူၼ်ႈဝၢင်းၽႅၼ်ဝႆႉၸိူင်ႉႁိုဝ် တွင်းမႂ်းႁူႉ။ ဢၼ်မႂ်းဝႃႈ မႂ်းယူႇၼႂ်းပိုၼ်ႉတီႈႁေ ထတ်းသၢင်တူၺ်း လွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ်ၸိူဝ်းၼၼ်ႉ မႂ်းႁူႉလီၼႃႇယဝ်ႉၼႆ။ ဢၼ်မႂ်းမႃးလၢတ်ႈဝႃႈ ၸုမ်း RCSS ပဵၼ်ၵေႃႉမႃးပွႆႇ ဢၼ်ဝႃႈၼၼ်ႉ မႂ်းမီးသၢၵ်ႈသေႇလၵ်းထၢၼ်မၼ်း တဵမ်ထူၼ်ႈယဝ်ႉၼႄႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၼႂ်းၸႄႈဝဵင်းလၢႆးၶႃႈ RCSS ၵေႃႈ ဢမ်ႇလႆႈၵႂႃႇပိုတ်းၵႂႃႇယိုဝ်းသူ၊ ၵူၺ်းၵႃႈ ပဵၼ်လုၵ်ႈၼွင်ႉတပႄး ၸၢႆးမွင်ႇၼူၵ်ႉၶဵဝ်ၼၼ်ႉ ပႂ်ႉငၢႆး ပႂ်ႉငွႆး ပႂ်ႉၵၢၼ်ယိုဝ်းပိူၼ်ႈ ႁဵတ်းၼႆယူႇ တိၵ်းတိၵ်း ၶိုၵ်ႉၶိုၵ်ႉယႂ်ႇယႂ်ႇၼႆ ပၢင်တိုၵ်းတႆးတေႃႇတႆး မၼ်းဢမ်ႇယဵၼ်လႆႈ။ ၵူၺ်းၵႃႈ ဢၼ်သူယဵၼ်ၼၼ်ႉၼႆ မၼ်းပဵၼ်ၸိူင်ႉႁိုဝ်၊ ၼင်ႇႁိုဝ်တေၵဵပ်းသိုၵ်းလႆႈၼမ်၊ ၼင်ႇႁိုဝ်တေႁႂ်ႈၵူၼ်းမိူင်းယုမ်ႇယမ်ႁေ ၵဵပ်းသိုၵ်းသၢင်ႈသိုၵ်းပၼ်သူၵူၺ်း။ ၼႂ်းဝၼ်းမိူဝ်ႈၼႆႉ ၵၢၼ်ၵဵပ်းသိုၵ်းယဵၼ်ၵႂႃႇယဝ်ႉ၊ ၵမ်းၼႆႉ ၶိုၼ်းမႃးဝိပ်ႇငႅၼ်း တႃႇတေၵဵပ်းၶဝ်ႈယွၼ်းငိုၼ်း။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ၼႂ်းၸုမ်း SSPP။ ၵမ်းၼႆႉ ၽႅၼ်ၵၢၼ်သိုၵ်းလွႆသမ်ႉ မီးၸိူင်ႉႁိုဝ်လႃႇၼႆၵေႃႈ ၶႃႈတေလၢတ်ႈၼႄမႂ်းၼႃႈ။ မႂ်းထွမ်ႇဝႆႉလီလီ။ ဢမ်ႇဝႃႈ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ႁိုဝ် ဢမ်ႇၼၼ် သိုၵ်းႁၢၼ်ၼႂ်းၸုမ်းၶူဝ်းၶဵဝ်ႁိုဝ် ဢမ်ႇၼၼ် ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ်ႁိုဝ်ၼႆ ထွမ်ႇတူၺ်းလီလီၶႃႈၼႃႈ၊ ထွမ်ႇတူၺ်းလီလီ။ ၸိူင်ႉႁိုဝ်လႄႈၼႆ ဢၼ်ပဵၼ်ၽႅၼ်ၵၢၼ်ပိူၼ်ႈၼၼ်ႉ သိုၵ်းလွႆ သိုၵ်းထၼု သိုၵ်းယၢင်းၼႆႉ မီးမၢင်ၸုမ်း ဢၼ်ပဵၼ်ၵေႃႉသွၼ်ၵၢၼ်သိုၵ်း ႁႂ်ႈ TNLA ႁိုဝ် တၽူင်းၵျေႃႇ ဢၼ်ယၢမ်ႈမႃးၽိုၵ်းၵၢၼ်သိုၵ်း တၢင်းမိူင်းယၢင်းၼႆႉ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇလႄႈ ဢၼ်သၢင်ႈသထၢၼ်ဢၵၢၼ်ၼႆႉ ဢမ်ႇၸႂ်ႈၸုမ်း RCSS။ ၼႂ်းဝၼ်းမိူဝ်ႈၼႆႉ ပေႃးၵူၼ်းလူင်ႁိုဝ် ဢမ်ႇၼၼ် ၵူၼ်းၼႂ်းၸုမ်းၶူဝ်းၶဵဝ် SSPP ၼႄဝႃႈပဵၼ်သိုၵ်းတႆး RCSS ပွတ်းၼႆၸိုင် ဢၼ်ၼၼ်ႉ ၼမ်ႉငိူဝ်ႈမႂ်းပေႃႇထႅင်ႈယဝ်ႉၶႃႈၼႃႈ၊ ၼမ်ႉငိူဝ်ႈမႂ်းပေႃႇထႅင်ႈယဝ်ႉၶႃႈ။ ဢၼ်ၼႆႉၸွင်ႇမႂ်းႁူႉၼႄႇ။ ၽႅၼ်ၵၢၼ်ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈ၊ မၼ်းဢမ်ႇၸႂ်ႈၽႅၼ်ၵၢၼ် RCSS လႄႈ ၵူၼ်းမိူင်း တႃႇတေသႂ်ႇႁၢႆႉပၢႆႉသီမႂ်းၼႃႈ။ ဢၼ်ၼႆႉ ထွမ်ႇတူၺ်းလီလီ ထွမ်ႇတူၺ်းၵတ်ႉၵတ်ႉ။ ပေႃးဝႃႈဢမ်ႇမီးဢွၵ်းဢေႃ ပေႃးဝႃႈဢမ်ႇမီးတၢင်းၸဵတ်းၸႃးၼႆ ၶိုၼ်းဢဝ်ၽူင်းမႂ်းၼၼ်ႉ ထၢႆႇပဵၼ်ဝီႇတီႇဢူဝ်ႇႁေ ပႂ်ႉထွမ်ႇ ဢၼ်ၵဝ်ၶႃႈလၢတ်ႈၼႆႉဢိတ်းၼိုင်ႈ။ ဢၼ်မိူဝ်ႈလဵဝ်ၼႆႉ သိုၵ်းလွႆ TNLA လႄႈ သိုၵ်း SSPP ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းၸႄႈဝဵင်းမိူင်းမိတ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၼင်ႇႁိုဝ် ၼႂ်းၸႄႈဝဵင်းမိူင်းမိတ်ႈၼၼ်ႉ သူတေလႆႈထွႆပၼ်ဝႆးဝႆး၊ ယဝ်ႉၵေႃႈ ဢၼ်တေလႆႈႁႂ်ႈသူထွႆပၼ်ဝႆးဝႆးၼၼ်ႉ ၶဝ်တေသၢင်ႈသထၢၼ်ဢၵၢၼ်ႁိုဝ် တေႁဵတ်းႁႂ်ႈဝႃႈ မိူၼ်ၸိူင်ႉၼင်ႇ ၶူဝ်းလၢႆးၼႆႉ ပေႃးဝႃႈ ၶူဝ်းၶဵဝ်ၵႂႃႇမီးပၼ်ႁႃၸွမ်း ၵႂႃႇတေမီးလွင်ႈမီးတၢင်း တႃႇတေၶဵင်ႈၶႅင်ၵၢၼ်သိုၵ်း တေႃႇၸုမ်း KNA ၼၼ်ႉ ဢၼ်ၼႂ်းၸုမ်းထၼုႁိုဝ် ဢမ်ႇၼၼ် ၸုမ်းသိုၵ်းထၼုႁိုဝ် ဢမ်ႇၼၼ် ၸုမ်းသိုၵ်းမၢင်ၸုမ်း ဢၼ်ပဵၼ်ၶႂ်ႈယႃႉၼႂ်းၵႄႈၵၢင် RCSS လႄႈ SSPP ၼၼ်ႉ ၼႂ်းဝၼ်းမိူဝ်ႈၼႆႉ ပိူၼ်ႈယႃႉတေႃးသသူ ပိူၼ်ႈတိုၵ်ႉယွင်ႈၵူၼ်ႈသူ ပိူၼ်ႈတိုၵ်ႉၶႂ်ႈယွင်ႈၵူၼ်ႈသူ ႁႂ်ႈသူငိူဝ်ႈထႅင်ႈ။ ပေႃးသူဝူၼ်ႉဝႃႈ ၵမ်းၼႆႉ RCSS ၼႆႉ ႁဵတ်းၼႆႁင်းႁဝ်းဢိူဝ်ႈ၊ RCSS ၼႆႉ ပဵၼ်ၸိူင်ႉၼႆႁင်းႁဝ်းဢိူဝ်ႈ၊ ႁဵတ်းၼႆႁင်းႁဝ်း မၢၵ်ႇမႃးပွႆႇသႂ်ႇႁဝ်းဢိူဝ်ႈၼႆ ဢၼ်ၼၼ်ႉ ၽႅၼ်ၵၢၼ်ပိူၼ်ႈဢွင်ႇယဝ်ႉၶၼ်ႈၼိုင်ႈၼႃႈ၊ ၽႅၼ်ၵၢၼ်ပိူၼ်ႈဢွင်ႇယဝ်ႉၶၼ်ႈၼိုင်ႈ။ ၵမ်းၼႆႉ ဢၼ်တီႈၶၼ်ႈတေႃႇမႃးၵေႃႈ ပေႃးဝႃႈ ၶၼ်ႈထီႉသွင်မႃးၵေႃႈ ပေႃးပိူၼ်ႈဢဝ်ၼိဝ်ႉၸီႉၵူၼ်ႈသူဢိတ်းၼႃႇ ၵျွၵ်ႉၶိုၼ်ႈ ပေႃးပူၼ်ႉပၢႆမႆႉ ပေႃးၼႆၸိုင် ဢၼ်ၼႆႉပဵၼ်လွင်ႈငိူဝ်ႈ တူၵ်းသုမ်းလွၼ်ႉလွၼ်ႉ။ တူၵ်းသုမ်းၸိူင်ႉႁိုဝ်လႃႇၼႆ ပေႃးသူၸဝ်ႈၶိုၼ်းမႃးဝူၼ်ႉတူၺ်းလီလီၶႃႈၼႃႈ လွင်ႈၼႆႉ မႃးဝူၼ်ႉတူၺ်းလီလီ ဝႃႈ ဢၼ်ပိူၼ်ႈၽႅၼ်ၵၢၼ်ပိူၼ်ႈၼႆႉ တေဢွင်ႇယဝ်ႉၶၵ်ႉၼိုင်ႈ ဢၢႆႈလွႆၶေႃ ဢွၵ်ႇမႃးလၢတ်ႈယဝ်ႉဝႃႈ ပဵၼ်ၸုမ်း RCSS ပွႆႇမၢၵ်ႇသႂ်ႇၼႆ။ ၵမ်းၼႆႉ ၼင်ႇႁိုဝ်သူတေငိူဝ်ႈႁေ မႃးပိုတ်ႇပၢင်တိုၵ်းၸူး RCSS၊ ပေႃးသူပိုတ်ႇပၢင်တိုၵ်းၸူး RCSS ယိုဝ်းၶိုၼ်းတႆးတေႃႇတႆးၵၼ် ၼင်ႇၵၼ် ပေႃးၼႆၸိုင် ၼႂ်းၸႄႈဝဵင်းမိူင်းမိတ်ႈၼၼ်ႉ သိုၵ်းလွႆဢမ်ႇလူဝ်ႇလႆႈၸႂ်ႉႁႅင်းသိုၵ်းသင်ယဝ်ႉၼႃႈ၊ သိုၵ်းလွႆဢမ်ႇလူဝ်ႇလႆႈၸႂ်ႉႁႅင်းသိုၵ်းသင်ယဝ်ႉ ၵမ်းၼႆႉၼႃႈ။ သူၵေႃႈ တိုၼ်းတေလႆႈယုၵ်ႉဢဝ်တီႈၼၼ်ႈႁေ ၼႃႈတီႈဢၼ်သူယၢမ်ႈယူႇ ဢၼ်တပ်ႉသူယၢမ်ႈယူႇၸိူဝ်းၼၼ်ႉၵေႃႈ သိုၵ်းလွႆပိူၼ်ႈတေႃႉၶူဝ်းတေႃႉလဵင်းပိူၼ်ႈၼႆႉ ၵႂႃႇယူႇတႅၼ်းၼႆႉ သူလႆႈၶိုၼ်းမႃးတၢႆတႅၼ်းပိူၼ်ႈ ယူႇမိူင်းတႆးပွတ်းၸၢၼ်းၼႆႉ ၸွင်ႇပွင်ႇၸႂ်ၼႆႉ။ ဢၼ်ၼႆႉ ၵဝ်ၶႃႈဢမ်ႇလႆႈပဵၼ်ၵူၼ်းလူင် ၽူႈဢွၼ်ႁူဝ်တပ်ႉသိုၵ်းၶႃႈၼႃႈ၊ ၵဝ်ၶႃႈပဵၼ်ၵူၼ်းမိူင်းယူဝ်းယူဝ်းၵူၺ်းၶႃႈ။ ၵူၺ်းၵႃႈ လွင်ႈဢၼ်ပဵၼ်ၵူၼ်းလူင်ၼႂ်းတပ်ႉသိုၵ်းၼၼ်ႉ တေဝူၼ်ႉလွင်ႈဢဝ်မႃႇၼႃႉတူဝ်ၸဝ်ႈၵဝ်ႇ ဢမ်ႇၶႂ်ႈယွမ်းမႃႇၼႃႉတူဝ်ၸဝ်ႈၵဝ်ႇ ၸိူင်ႉၼၼ်ႁေ တေၶိုင်လၢႆးလႂ်ၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်တေပဵၼ်လွင်ႈတူၵ်းသုမ်းတၢင်းလဵဝ်ႁိုဝ် ဢမ်ႇၼၼ် တေပဵၼ်လွင်ႈတူၵ်းသုမ်း တင်းသွင်ၽၢႆႇ ဢၼ်ဝႃႈၼၼ်ႉ ယႃႇႁႂ်ႈၵၢႆႇပၢၵ်ႇၵွင်ႈၸူး ၸုမ်းတႆးၼင်ႇၵၼ်လႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၵူၼ်းမိူင်းတုၵ်းယွၼ်းသမ်ႉဢမ်ႇထွမ်ႇ ပေႃးၵူၼ်းမိူင်းမႃးလၢတ်ႈလွင်ႈဢၼ်သူယိုဝ်းတိုၵ်းၵၼ်ယူႇၼၼ်ႉၼႆ သမ်ႉဝႃႈ ၵူၼ်းမိူင်းၼႆႉပဵၼ်ၵေႃႉယႃႉၵႄႈၵၢင်ဢိူဝ်ႈၼႆ ဢွၵ်းဢေႃၼႆႉ လီဢဝ်ဝႆႉၸႂ်ႉယူႇၶႃႈႁႃႉ ဢမ်ႇၼၼ် လီဢဝ်ထိုမ်ႈပႅတ်ႈၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၽႅၼ်ၵၢၼ်ဢၼ်ၼႆႉၼႆႉ ပေႃးဝႃႈပၢင်တိုၵ်းသူတီႈၼႂ်းမိူင်းမိတ်ႈၼႆႉ သူၼႄဝႃႈပဵၼ် RCSS ၼႆ သူတိုၼ်းသုမ်း ႁူဝ်ပၢၵ်ႇတဵမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ သင်သူပိုတ်ႇပၢင်တိုၵ်းၸူး RCSS ၼႂ်းၸႄႈဝဵင်းၼွၵ်ႉၸွၵ်ႇ ၵမ်းၼႆႉ မိူၼ်ၸိူင်ႉၼင်ႇၸုမ်းဢၼ်ပဵၼ်ဢူၺ်းလီၵၼ်တင်းသိုၵ်းလွႆ TNLA ၼၼ်ႉ ပေႃးၼႆၸိုင် ပိူၼ်ႈၵေႃႈတွၵ်ႇၵူၼ်ႈသူ။ ပေႃးတွၵ်ႇၵူၼ်ႈသူ ၵမ်းၼႆႉ ပဵၼ်ၸိူင်ႉႁိုဝ် သူၶိုၼ်ႈၵႂႃႇတိုၵ်း RCSS တိုင်ၶိုၼ်ႈၼႃႈတႄႉတႄႉဢေႃႈ ၵမ်းၼႆႉ။ ၵမ်းၼႆႉ ဢၼ်ပိူၼ်ႈတေမႃးလူပ်ႉ မႃးၶဝ်ႈတၢင်းလင်သူတိုၵ်းၼၼ်ႉ ဢၼ်ၼၼ်ႉ ၵႅၼ်ႇတေထႅင်ႈႁႅင်း တေႃးသသူထႅင်ႈလႄႈ တႃႇတေၶိုၼ်ႈတိုၵ်း RCSS ထႅင်ႈၼၼ်ႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉ လႆႈႁၼ်တႂ်ႈတႃယဝ်ႉ ၸွင်ႇမႂ်းႁၼ်ၼႆႉ။ လွႆႁူၼ်းၼႂ်းဝၼ်းမိူဝ်ႈၼႆႉ မႂ်းဢဝ်ၵူၼ်းတႆးႁဝ်းၵႂႃႇတၢႆၵႃႈႁိုဝ် ဢဝ်ၵူၼ်းတႆးႁဝ်းတူၵ်းသုမ်းၵႃႈႁိုဝ်ၼႆႉ ႁႃႉ ဢဝ်ၵူၼ်းတႆးတူၵ်းသုမ်းၵႃႈႁိုဝ်။ ၵမ်းၼႆႉ ၸွင်ႇမႂ်းသမ်ႉယူႇပႂ်ႉၼႄႇ ၸွင်ႇမႂ်းသမ်ႉလႆႈၵုမ်းၵမ်ၼႄႇ လွႆႁူၼ်းၼၼ်ႉ။ ၵမ်းၼႆႉသမ်ႉပဵၼ်ၸုမ်းၵျႃႇၽႅၼ်ႉႁိုဝ် ဢမ်ႇၼၼ်ဝႃႉ UWSA ဢဝ်ၸုမ်းၵျႃႇၽႅၼ်ႉၼၼ်ႉ မိူဝ်းပၵ်းဝႆႉတီႈလွႆႁူၼ်းၼၼ်ႉထႅင်ႈ ၸွင်ႇမႂ်းႁၼ်ၼႄႇ။ ၵမ်းၼႆႉဝႃႈ တေႁတ်းၺွပ်းယူႇႁႃႉ ၸုမ်းၵျႃႇၽႅၼ်ႉ ဢၼ်တီႈလွႆႁူၼ်းၼၼ်ႉ ၸွမ်းတိၼ်လွႆႁူၼ်းၼၼ်ႉ တေႁတ်းၺွပ်းပၼ်ၶႄႇလႄႈမၢၼ်ႈယူႇႁႃႉၼႆ ဢမ်ႇႁတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁတ်းၼႆႉ တေႃႇၵူၼ်းမိူင်းၵူၺ်း၊ တေႃႇၽၵ်းၵႃႇၵူၼ်းမိူင်းၵူၺ်း၊ တေႃႇၸုမ်းသင်ႇၶႃႇၸဝ်ႈၵူၺ်း။ ပေႃးဝႃႈပဵၼ်ၸုမ်းဢၼ်မီးငိုၼ်းၼၼ်ႉတႄႉ တိုၼ်းၵူမ်ႈႁူဝ် ႁပ်ႉဢဝ်ၵႂၢမ်းသင်ႇဝႃႈ ဢေႃႈၶႃႈ ဢေႃႈၶႃႈၼၼ်ႉၵူၺ်းၶႃႈ။ ပဵၼ်သိုၵ်းၼႆႉ တေလႆႈဢေႃႈၶႃႈ ၵူၼ်းမီးငိုၼ်းၵူၺ်းၼႄႇ။ ဢမ်ႇၼၼ် ပဵၼ်သိုၵ်းၼႆႉ တေလႆႈၵိၼ် တေလႆႈပႂ်ႉပၼ်ၽၵ်းတူ ၵူၼ်းမီးငိုၼ်းၵူၺ်းၼႄႇ။ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈၼႆႉ။ ၽႅၼ်ၵၢၼ်ဢၼ်ၼႆႉၼႃႇ ပေႃးဝႃႈပၢင်တိုၵ်းတီႈမိူင်းမိတ်ႈၼႆႉ ဢမ်ႇပဵၼ် ပၢင်တိုၵ်းတီႈမိူင်းမိတ်ႈၼႆႉ ယဵၼ်ၵႂႃႇႁေ ၵမ်းၼႆႉ ပၢင်တိုၵ်းတီႈလွၵ်ႉၸွၵ်ႇၼႆႉ ႁၢဝ်ႈႁႅင်းၶိုၼ်ႈမႃး ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈ SSPP ၼႆႉ လၢင်ႉၶီႈမၼ်းၵႃႈၼၼ်ႉယဝ်ႉ။ လၢင်ႉၶီႈမၼ်းၸိူင်ႉႁိုဝ်လႃႇ သုမ်းယဝ်ႉၼႃႇ ၼႃႈတီႈ ၼႃႈလိၼ်ဢၼ်ယၢမ်ႈယူႇမႃးၸိူဝ်းၼၼ်ႉၵေႃႈ တေၶဝ်ႈၶိုၼ်းၵႂႃႇဢမ်ႇလႆႈၼႃႇ တေၶိုၼ်းၶဝ်ႈၵႂႃႇဢမ်ႇလႆႈဢႃႈ။ တူၺ်းဢဝ်ၼႂ်းၸႄႈဝဵင်းၼမ်ႉၶမ်းၼၼ်ႉၶႃႈၼႃႇ တူၺ်းဢဝ်ၼႂ်းၸႄႈဝဵင်းၼမ်ႉၶမ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တူၺ်းဢဝ်တီႈၼႂ်းၸႄႈဝဵင်းၼမ်ႉၶမ်းၼၼ်ႉ ႁဵတ်းၸိူင်ႉႁိုဝ်လႃႇ။ မိူဝ်ႈပိူၼ်ႈမႃးလဵပ်ႈႁဵၼ်းတူၺ်းတႄႉ ႁဝ်းဝႃႈပဵၼ်ဢူၺ်းလီဢိူဝ်ႈ။ ၵမ်းၼႆႉ ပိူၼ်ႈတူၺ်းလွၵ်းလၢႆး ဢၼ်ပိူၼ်ႈတေၶဝ်ႈ ဢၼ်ပိူၼ်ႈတေၺွပ်း ဢၼ်ပိူၼ်ႈတေၸွၵ်းၼၼ်ႉ ပိူၼ်ႈႁူႉၽၢႆႇမၼ်းယဝ်ႉၼႆ ပိူၼ်ႈၸင်ႇၵွႆႈဢဝ်ႁႅင်းသိုၵ်းသေ မႃးႁေႃႈၶိုၼ်ႈၵႃးပေႃးတႅၵ်ႇ မိူၼ်ၸိူင်ႉၼင်ႇၼမ်ႉၶမ်းၼၼ်ႉ ၸွင်ႇယဵပ်ႇၶဝ်ႈၼမ်ႉၶမ်းလႆႈယဝ်ႉၶႃႈၼႆ။ ၶိုၼ်းၵႂႃႇတူၺ်းဢၼ်ၼႆႉၵေႃႈလီယဝ်ႉ။ ဢၼ်ၼၼ်ႉမၼ်းပဵၼ်တွၼ်ႈသွၼ်ဢေႃႈ ပေႃးၶႂ်ႈႁူႉတီႈပွင်ႇမၼ်း။ ဢၼ်မႃးလၢတ်ႈဝႃႈ ၵူၼ်းဢွၵ်ႇၶၢဝ်ႇမိူင်းထႆးၼႆႉ ဢဝ်တူဝ်မၼ်းဢမ်ႇလႆႈ တေမိူဝ်းဢဝ်ပီႈၼွင်ႉၸိူဝ်ႉၶိူဝ်းမၼ်း ဢၼ်ဝႃႈၼၼ်ႉၼႃႇ ၵဝ်ၶႃႈဝူၼ်ႉဝႃႈ ဢွၵ်းဢေႃဢၼ်ၼၼ်ႉၶႃႈၼႃႇ ဢွၵ်းဢေႃဢၼ်ဝူၼ်ႉလႆႈၸိူင်ႉၼၼ်ၼၼ်ႉ ဢဝ်တႃးတိၼ်ၶၢပ်ႇပႅတ်ႈၶႃႈ။ ယႃႇပေဝႆႉၼႂ်းႁူဝ်သူၸဝ်ႈ မၼ်းပဵၼ်ဢၼ်ၸၼ်ႉတႅမ်ႇၶႃႈၼႃႇ။ ၵဝ်ၶႃႈတေလၢတ်ႈၼႄ ၵူၼ်းမိူင်းမီးသူပ်းမီးသဵင်ၼႆႉ ဢွၵ်ႇမႃးလၢတ်ႈၼႆႉ သမ်ႉဝႃႈ မၵ်းမၼ်ႈပဵၼ် ၵူၼ်းမိူင်းပဵၼ်ၽူႈၶဵၼ် ၸိူဝ်ႉၶိူဝ်းဢၼ်ၵူၼ်းလၢတ်ႈၶၢဝ်ႇၼၼ်ႉ ပဵၼ်ၽူႈၶဵၼ် တေလႆႈၺွပ်း ပီႈၼွင်ႉၸိူဝ်ႉၶိူဝ်းၵူၼ်းဢွၵ်ႇၶၢဝ်ႇၼၼ်ႉ ဢဝ်ၵႂႃႇမတ်ႉ ဢဝ်ၵႂႃႇယၢင်ႈၾႆး ဢဝ်ၵႂႃႇႁႅမ်တၢႆပႅတ်ႈ။ ဢၼ်ၼႆႉ ဢွၵ်းဢေႃဢၼ်ၼႆႉၼႃႇ သင်ဝႃႈမၼ်းလီတႄႉတႄႉၼႆ ဢွၵ်းဢေႃဢၼ်ၼႆႉ မၼ်းလီလႆႈဝူၼ်ႉၶႃႈ။ ပေႃးမၼ်းဝူၼ်ႉလႆႈဢၼ်ၼႆႉ ပေႃးလႆႈၸိုင် ဢွၵ်းဢေႃၼၼ်ႉ ဢမ်ႇထုၵ်ႇလီလႆႈယူႇၼႂ်းမိူင်းၵူၼ်းၼေႃႈ ၼႃႇ လီလႆႈၵႂႃႇယူႇတႂ်ႈလိၼ်ပႅတ်ႈယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈဢၢၼ်းၸႂ်ႉလွင်ႈတၢင်းမိူၵ်ႈတေႃႇၵၼ် လွင်ႈတၢင်းၵႅၵ်ႉတေႃႇၵၼ်ၼႆ လွင်ႈဢၼ်တေႁဵတ်းၵၼ်ၼႆႉ မၼ်းငၢႆႈၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ မၼ်းငၢႆႈၼႃႇ။ ၵွင်ႈဢၼ်ႁႃသိုဝ်ႉလႆႈၵူႈတီႈၶႃႈ။ ၵူၺ်းၵႃႈ ဢမ်ႇၶႂ်ႈမိူၵ်ႈ ဢမ်ႇၶႂ်ႈႁဵတ်းလွင်ႈမိူၵ်ႈ ဢမ်ႇၶႂ်ႈႁဵတ်းလွင်ႈၵႅၵ်ႉ ဢၼ်ၼႆႉၶႃႈ။ ၸွင်ႇႁူႉတီႈပွင်ႇမၼ်းၶႃႈႁိုဝ်။ ၼႂ်းငဝ်းလၢႆးဢၼ်ပဵၼ်တႄႉမီးတႄႉယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ သူၵေႃႈဢမ်ႇမေႃထတ်းသၢင် သူၵေႃႈဢမ်ႇမေႃတူၺ်း။ ဢၼ်တီႈပိူၼ်ႈၵႂႃႇငွႆးယိုဝ်းပႅတ်ႈသိုၵ်းသူၼၼ်ႉ သမ်ႉဝႃႈၼႄးပဵၼ်သိုၵ်းၵူဝ်းလၢႆးယူႇလၢႆလၢႆ။ ၼႂ်းဝၼ်းမိူဝ်ႈၼႆႉ ၽူႈၶဵၼ်ႁဝ်းၼၼ်ႉ မၼ်းၶွပ်ႈႁူဝ်မူတ်းယဝ်ႉဝႃႈ။ ၵူၺ်းၵႃႈ SSPP သမ်ႉတိုၵ်ႉဝႃႈပဵၼ်ဢူၺ်းလီ ယုမ်ႇယမ်ပိူၼ်ႈ ၼႃႇသေတႆးႁဝ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ၸွင်ႇၸႂ်ႈၶႃႈႁိုဝ်။ ၽိတ်းယဝ်ႉၶႃႈ ဢၼ်ဢၢႆႈလွႆၶေႃမၼ်းၼႆႉ သိုၵ်းၶူဝ်းလၢႆး ပဵၼ်ၵေႃႉႁၢင်ႈမၢၵ်ႇ ယိုဝ်းမၢၵ်ႇ ၵၢင်မၢၵ်ႇယူႇၼႆႉ ၼႃႇ မၼ်းၽိတ်းယဝ်ႉၶႃႈ ၽိတ်းႁႅင်းၼႃႇယဝ်ႉ။ လွင်ႈတၢင်းဢၼ်ၼႆႉ ၵူၼ်းဢၼ်ယူႇၼႂ်းပိုၼ်ႉတီႈ သမ်ႉမေႃလဵပ်ႈႁဵၼ်းၸိူင်ႉၼႆၼႆႉ ၵဝ်ၶႃႈပေႃးလီယိၼ်းဢၢႆတႅၼ်းမႂ်းၼေႃႈ။ ပေႃးဝႃႈဢၼ်ဢဝ်လွင်ႈတႄႉပဵၼ်တႄႉမီးတႄႉယူႇၼၼ်ႉၼႆၸိုင် လၢတ်ႈပၼ်လွင်ႈမၢၼ်ႇမႅၼ်ႈလႄႈ လၢတ်ႈပၼ်လွင်ႈသိုဝ်ႈၸႂ်ႈလႄႈ ၼႃႇ မၼ်းတေမီးသင်လႃႇ ဢၼ်ၵူၼ်းမိူင်းႁဝ်း တေဢမ်ႇႁူႉ တေဢမ်ႇႁၼ် တေၸၼ်ၶၢဝ်းယၢမ်းႁႂ်ႈပၼ်ပိူၼ်ႈမႃးလွၵ်ႇမႃးလႅၼ် မႃးပႅတ်ႉၵိၼ်ႁဝ်းယူႇၼၼ်ႉ ပဵၼ်ၸိူင်ႉႁိုဝ်။ ၵေႃႈပဵၼ် ႁႅင်း မႂ်ႇသုင်ၶႃႈ မႂ်ႇသုင်ၼႂ်းယၢမ်း ၵၢင်ဝၼ်းတဵင်ႈၶႃႈၼေႃႈ။ ၼႆႉၵေႃႈမႅၼ်ႈၺႃးသႂ်ႇ ဝၼ်းထီႉ 26 ၶႃႈၼေႃႈ။ ဝၼ်းထီႉ 26 ၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထိုင်လီဝႃႈ ၼၼ်ႉၵေႃႈမီးဢၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးတွၼ်ႈတႃႇပီႈၼွင်ႉၶႃႈၵေႃႈ လွင်ႈၶၢဝ်ႇငၢဝ်းၼႂ်းမိူင်းတႆးၼႆႉၵေႃႈ တေဢမ်ႇၸႂ်ႈၵၼ်ၼေႃႈ။ ၵူၺ်းၵႃႈ ၶဝ်တေမႃးတွၼ်ႈတႃႇပၼ် လွင်ႈၵႄႈၵၢင် NCA လႄႈတင်း လိၵ်ႈၶူဝ်မႆႉပၢင်လူင်ၼႆႉၶႃႈၼေႃႈ။ ၵွပ်ႈဝႃႈ မိူဝ်ႈၵႆႈၼႆႉၼႃႇၸိုင် ပီႈၼွင်ႉတၢင်းမိူင်းထႆးၶဝ် ပေႃးၶဝ်ဝႃႈ သမ်ႉၸႂ်လမ် ၶိုၼ်းဢဝ်လွင်ႈၼၼ်ႉၼႆႉ မႃးတၢၼ်ႇၶိုၼ်းတိၵ်းတိၵ်းၶႃႈၼေႃႈ။ လွင်ႈဢၢႆႈဝၼ်းတင်းၶဝ်လႄႈ လၢတ်ႈလႅပ်ႈလႆႈတၢင်းႁၼ်ထိုင်ၵၼ်ၶႃႈၼေႃႈ။ လွင်ႈလိၵ်ႈၶူဝ်မႆႉပၢင်လူင်ၼႆႉ လွင်ႈၶေႃႈတူၵ်းလူင်း NCA ၼၼ်ႉၶႃႈၼႃႇ။ ဝႃႈတင်းသိုပ်ႇမၼ်းၼႆႉၵေႃႈ မၼ်းၵေႃႈသုမ်းၶၢဝ်းယၢမ်းၼႃႇၶႃႈ။ ပေႃးၶဝ်မႃးတူၺ်းမႃးၵႆႈ ၶဝ်ဝႃႈ ပီႈၼွင်ႉႁဝ်းၵေႃႈ တေပွင်ႇၸႂ်ၵၼ်ယူႇၼႆႉ ဢၼ်ပွင်ႇၸႂ်ၼၼ်ႉၼႃႇ ဝႃႈဢၢႆႈတႆးဢွၼ်ႇၼႆႉ ၽိတ်းဢိူဝ်ႈ ဢၢႆႈတႆးဢွၼ်ႇၼႆႉ ၼႆၼေႃႈ။ ဢၢႆႈဝၼ်းဝႃႈ ၶဝ်သႄႉၼႄလွင်ႈ NCA ၸႂ်သုတ်းတိၵ်းတိၵ်းၼႆဝႃႈ ယဝ်ႉၵေႃႈ လိၵ်ႈၶူဝ်မႆႉပၢင်လူင်ၼႆႉၼႆဝႃႈ ၶူဝ်းၶဵဝ် ပႃႇတီႇမႂ်ႇသုင်ၸိုင်ႈတႆး ၵေႃႈပဵၼ်ၵူၼ်းလူင်းၸွမ်းၼႆႉ လိၵ်ႈၶူဝ်မႆႉပၢင်လူင်ၼႆဝႃႈ။ ပေႃးမႃးတူၺ်းတီႈၼႆႈၼၼ်ႉၼႆႉ ၶဝ်လႆႈ ၶဝ်မႆႈၸႂ်ၸႃႉတူဝ်တႃႇတႆးႁဝ်း မႆႈၸႂ်ၸိူင်ႉႁိုဝ်ၼႆၸိုင် ၶဝ်မႆႈၸႂ်လွင်ႈပၢႆးပိင်ႇၺႃႇၶွင်တႆးၼႆႉ မၼ်းတူၵ်းတႅမ်ႇၼမ်ၼႃႇ။ လွင်ႈပိုၼ်းလိၵ်ႈၶူဝ်မႆႉပၢင်လူင်ၵေႃႈ ဢမ်ႇႁူႉလီပွင်ႇမၼ်း။ ၵွၼ်ႇၼႆႉဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တင်ႈတပ်ႉသိုၵ်းမႃး 70 ပီပၢႆ ဢမ်ႇႁဵတ်းသင်လႆႈဝႃႈ လိၵ်ႈၶူဝ်မႆႉပၢင်လူင်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႁဵတ်းၼႆဝႃႈ။ တႆးႁဝ်းၼႆႉ ၶဝ်ဝႃႈ တႃႇသေထွမ်ႇၽဵင်းၵွမ်ႈၼႆႉ ပေထွမ်ႇဢဝ်တင်းၵျေႃႇတင်းမူၼ်ႈမၼ်းၵူၺ်း ၶဝ်ဝႃႈၼၼ်။ ၸၢႆးသၢႆမၢဝ်း ႁွင်ႉၵွမ်ႈမၢၵ်ႇဝႆႉ လိၵ်ႈၶူဝ်မႆႉပၢင်လူင် ဢၼ်မၼ်းပေႃးဝႃႈ ၸၢႆးသၢႆမၢဝ်း ႁွင်ႉၵေႃႈလီ ၸၢႆးတႃႇႁွင်ႉ တီႈတၢင်းၵဵင်းမႆႇၵေႃႈလီ ဢွၼ်ၵၼ်ၸူမ်းၼႃႇ ဢႃးလူဝ်း လိၵ်ႈၶူဝ်မႆႉပၢင်လူင် လိၵ်ႈၶူဝ်မႆႉပၢင်လူင်ဢႃႈ လိၵ်ႈၶူဝ်မႆႉပၢင်လူင် မၼ်းပဵၼ်မႃးၸိူင်ႉႁိုဝ် ၵေႃႈဢမ်ႇႁူႉလီပွင်ႇမၼ်း။ ႁူႉတႄႉဝႃႈ မၼ်းၵျေႃႇ မၼ်းမူၼ်ႈ ၼႆၵေႃႈၼၼ်ႉၵူၺ်း။ တႄႇႁဝ်းတေလႆႈႁူႉဝႃႈ လိၵ်ႈၶူဝ်မႆႉပၢင်လူင်ၼႆႉ ၸၢႆးသၢႆမၢဝ်း ႁွင်ႉမႃးၼၼ်ႉ မၼ်းမၢႆၵႂၢမ်းဝႃႈၸိူင်ႉႁိုဝ်လၢႆ။ မိူဝ်ႈၸၢႆးသၢႆမၢဝ်း ႁွင်ႉၼၼ်ႉ 10 ပီ ဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉၼႆ။ ယဝ်ႉၵေႃႈ လိၵ်ႈၶူဝ်မႆႉပၢင်လူင်ၼႆႉ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် ပိုၼ်းပဵၼ်မႃးၸိူင်ႉႁိုဝ်ၼႆ ၶဝ်ဢမ်ႇတွၼ်ႉၼပ်ႉသေပွၵ်ႈ တႆးႁဝ်းၼႆႉ ဢမ်ႇတွၼ်ႉလဵပ်ႈႁဵၼ်း။ ၼႆၶႃႈၼေႃႈ။ ၼေႃႈ ဢဝ်ၽူင်းမႃးပၼ်ၵမ်းလူး၊ ယွၼ်းႁိမ်ၽူင်းၵမ်းလူး။ ဢဝ်ၶိူင်ႈဢၢႆႇၾူၼ်းမႃးၵေႃႈလႆႈ လူး ပေႃးၶႅပ်းႁၢင်ႈဝႆႉ။ ဢၢႆႈၽႅၵ်ႇ မီးၼႂ်းၽူၼ်းသမ်ႉ ၶတ်းသေႃးၵႂႃႇ သေႃးပႃးၸွမ်း ၼႆၼႆႉ။ ၵမ်းၶဝ်လႆႈလၢတ်ႈပႃး လွင်ႈတီႈ လွင်ႈၶဝ်ႈမိူဝ်ႈၶမ်ႈဝႃးၼႆႉၼေႃႈ၊ လွင်ႈၶဝ်ႈမိူဝ်ႈၶမ်ႈဝႃး လွင်ႈမၢၵ်ႇတႅၵ်ႇၼႆႉၶႃႈၼႃႈ။ ၵမ်းၶဝ်လႆႈလၢတ်ႈပႃး လွင်ႈႁူဝ်ယွႆႈယၢမ်းမၼ်းၼႆႉၼေႃႈ။ မိူဝ်ႈၼၼ်ႉၼႆႉ ၶဝ်ပႆႇႁူႉ လွင်ႈပိူင်ပဵၼ်တႄႉမၼ်းၼႆႉၶႃႈ ၵေႃႈပႆႇလၢတ်ႈၼၼ်ႉၼႃႈ။ မိူဝ်ႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ လႆႈသူင်ႇၶွင်ၶိုၼ်းမႃးထူပ်းၵၼ်ၵမ်းၼိုင်ႈၶႃႈၼေႃႈ။ ၼႆႉၶႃႈ လွင်ႈလိၵ်ႈၶူဝ်မႆႉပၢင်လူင်ၼႆႉၸိုင် ၶဝ်ၶႂ်ႈတွပ်ႇပၼ်ၶိုၼ်း ၵွပ်ႈသင်လႄႈ ၼၢင်းမျႃႉၸိင်ႇ ပဵၼ်ၵူၼ်းဢဝ်ဝီႇတီႇဢူဝ်ႇၵဝ်ႇ ဢၼ်ၶဝ်တင်းၸၢႆးဝၼ်း လႆႈထဵင်ၵၼ်ဝႆႉ လွင်ႈ NCA လႄႈတင်း လိၵ်ႈၶူဝ်မႆႉပၢင်လူင်။ ၼၢင်းမျႃႉၸိင်ႇသမ်ႉ မႃးဢဝ်လူင်းၶိုၼ်း မိူဝ်ႈဝၼ်းသိုၼ်းၼေႃႈ မႃးလူင်း မႃးတၢင်ႇလူင်းၶိုၼ်း။ ၵူၼ်းၸိူဝ်းၼႆႉၼႆႉ ၶဝ်ပဵၼ်ၵူၼ်းတီႈၶၢႆၵိၼ်ဝီႇတီႇဢူဝ်ႇ ၶၢႆၵိၼ်ၶဝ်ႈ ၶၢႆၵိၼ်လွင်ႈပိူၼ်ႈၽိတ်းၵၼ် ပိူၼ်ႈမေႃၵၼ်ၼႆႉ ၶဝ်ပေႃး ၶဝ်ၶၢႆၵိၼ်ၼၼ်ႉၼႃႇ။ ၶွင်ယူႇထုပ်ႉၶဝ် ၶွင်ၾဵတ်ႉပုၵ်ႉၶဝ် မၼ်းတေၽၢၼ်ႇ ၶဝ်တေလႆႈၵိၼ်ငိုၼ်း 1 လိူၼ်ၼႆႉၼႆႉ တေမွၵ်ႈ 700-800 တေႃႇလႃႇၼႆႉ ၼၼ်ႉၵေႃႈ 1000 တေႃႇလႃႇပၢႆပၢႆၼႆႉ ပေႃးတူၵ်းငိုၼ်းထႆးၵေႃႈ တေ 1 လိူၼ်ၼႆႉ 30,000 ထိုင် 40,000 ပၢႆၼႃႇ ၶႂ်ႈလႆႈၵိၼ်ငိုၼ်း။ ၵွပ်ႈၼၼ် ပေႃးပိူၼ်ႈထဵင်ၵၼ် ႁဝ်းထဵင်ၵၼ် လွင်ႈသိုၵ်းတႆး ဢမ်ႇ ၸိူင်ႉၼႆၸိုင် ၶဝ်ဢဝ်လွင်ႈၸိူဝ်ႉၸၢတ်ႈသေလၢတ်ႈ ၶဝ်ႁႂ်ႈၵူၼ်းတူၺ်းမၼ်းၼမ် ႁႂ်ႈၶဝ်လၢတ်ႈၵူၺ်း။ ပေႃးလွတ်ႈၵႂႃႇတေၽိတ်းၸိူင်ႉၸိူဝ်ႉ ၶဝ်ဝူၼ်ႉ ၶဝ်ဝူၼ်ႉတွၼ်ႈတႃႇတေႁႂ်ႈၵူၼ်းတူၺ်းၼမ် ႁႂ်ႈၶဝ်လႆႈငိုၼ်းသႂ်ႇထူင်ၶဝ်ၵၼ်ၼၼ်ႉၵူၺ်း။ ၼႆႉၵူၼ်းတႆးႁဝ်း ၵူၼ်းၶိူဝ်းတႆးႁဝ်း လီလႆႈၽင်ႉၶႃႈ။ ႁဝ်းတူၺ်းၶၢဝ်ႇ ႁဝ်းထွမ်ႇၶၢဝ်ႇၼႆႉ ႁဝ်းလူဝ်ႇၸႂ်ႉၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်း ထွမ်ႇပႃး၊ လူဝ်ႇဝႆႉၼမ်ႉၸႂ်တီႈမေႃထတ်းသၢင်ႁႂ်ႈထွမ်ႇပႃး ၵူၼ်းလၢတ်ႈၶၢဝ်ႇ။ ပေႃးသူဢမ်ႇထွမ်ႇ သူထွမ်ႇလၢႆလၢႆ သူဢမ်ႇထတ်းပႃးၼၼ်ႉၼႃႇ သူတိုၼ်းၵႅတ်ႇတေငိူဝ်ႈလူးသေ ၵူၼ်းဢွၵ်ႇၶၢဝ်ႇဢႃႈ။ ၵေႃႈၶႃႈ ႁႂ်ႈပီႈၼွင်ႉၵူၼ်းမိူင်းတႆးၶႃႈ ပဵၼ်ၵူၼ်းတီႈပိူၼ်ႈလၢတ်ႈ ႁိမ်ၵေႃႈဢိူဝ်ႈ ႁိမ်မၢၵ်ႇၵေႃႈဢိူဝ်ႈ ၶႃႈ ႁႂ်ႈပဵၼ်ၸိူင်ႉၼၼ် ႁဝ်းလႆႈမေႃထတ်းၼေႃႈ။ လွင်ႈလိၵ်ႈႁူမ်ႈမႂ်ႇပၢင်လူင်ၼႆႉ ၸၢႆးဝၼ်း မၼ်းၵဵဝ်ႇၶွင်ႈတင်း ပႃႇတီႇမႂ်ႇသုင်တႆး ၼႆဝႃႈ။ လိၵ်ႈႁူမ်ႈမႂ်ႇပၢင်လူင်ၼႆႉ တင်ႈတႄႇမိူဝ်ႈပီ 1947 လူင်းလၢႆးမိုဝ်းၵၼ် တင်းၸဝ်ႈၾႃႉ ၸဝ်ႈၾႃႉမိူင်းတႆးႁဝ်း တင်းတူဝ်တႅၼ်းၶၢင် တူဝ်တႅၼ်းၶျၢင်း တူဝ်တႅၼ်းယၢင်းလႅင် လႄႈတင်းမၢၼ်ႈၼႆႉ လူင်းလၢႆးမိုဝ်း လိၵ်ႈႁူမ်ႈမႂ်ႇပၢင်လူင်ၸွမ်းၵၼ် တီႈပၢင်လူင်ၼႆႉ ဢမ်ႇပႃးသိုၵ်းတႆးၼႃႇ ဢမ်ႇပႃးၸဝ်ႈမႄႈၼၢင်းၶမ်းၼႃႇ ဢမ်ႇပႃးၸဝ်ႈသိူဝ်ထႅၼ်ႈ ဢမ်ႇပႃးၸဝ်ႈပၢင်ၾႃႉၼႃႇ ၼၼ်ႉမၼ်းပဵၼ်ၵၢပ်ႈပၼ်ၸဝ်ႈၾႃႉပုၼ်ႉၶႃႈ လူင်းလၢႆးမိုဝ်း NCA ၼႃႇ။ တပ်ႉသိုၵ်းၸိုင်ႈတႆးမႃးၵေႃႇတင်ႈဝႆႉ လိုၼ်းမႃးတီႈဝႃႈ မိူၼ်မၢၼ်ႈတေဢမ်ႇႁဵတ်းၸွမ်းၶေႃႈတူၵ်းလူင်း ႁူမ်ႈမႂ်ႇပၢင်လူင် လိၵ်ႈႁူမ်ႈမႂ်ႇပၢင်လူင် ဢမ်ႇၸႂ်ႈ NCA ၼႃႇ။ ၵွပ်ႈဝႃႈ 10 ပီတဵမ်တဵမ်ယဝ်ႉလႄႈ မိူၼ်မၢၼ်ႈတေဢမ်ႇႁဵတ်းၸွမ်းၶေႃႈတူၵ်းလူင်း လိၵ်ႈႁူမ်ႈမႂ်ႇပၢင်လူင်ၼႆၸိုင် ၸင်ႇပႆ ပဵၼ်ၸိူင်ႉႁိုဝ်ၶႃႈ။ ၵႂၢမ်းတႄႉၼႆႉ မၼ်းမိူၼ်ၸိူင်ႉႁိုဝ်ၼႃႇ ပေႃးႁဝ်းလဵပ်ႈႁဵၼ်းတႄႉတႄႉၼၼ်ႉၼႆႉ ႁဝ်းဢမ်ႇလူဝ်ႇလႆႈၵူဝ်ၶႃႈၼႃႇ၊ ႁဝ်းဢမ်ႇလူဝ်ႇလႆႈၵူဝ်ၶႃႈ။ ၵွပ်ႈၼၼ်လႄႈ ပေႃးႁဝ်းဢမ်ႇလဵပ်ႈႁဵၼ်းၼႆ ႁဝ်းလႆႈၵူဝ်ၶႃႈဢေႃႈ။ ဢၼ်ႁဝ်းလၢတ်ႈပူၼ်ႉၵႂႃႇၸိူဝ်းၼၼ်ႉၼႆ ႁဝ်းဢမ်ႇလႆႈလဵပ်ႈႁဵၼ်းၼႆ ႁဝ်းၸင်ႇလၢတ်ႈၸႂ်ႈၶႃႈၼႆ။ မိူၼ်ၼင်ႇၸိူင်ႉ ဢၢႆႈလွႆၶေႃးလၢတ်ႈၼႆၼႆႉၼႆႉ လူင်းလၢႆးမိုဝ်း NCA ၼႆႉ မၼ်းတေပႆႇႁူႉတီႈပွင်ႇမၼ်း လႄႈ လူင်းလၢႆးမိုဝ်းလိၵ်ႈႁူမ်ႈပၢင်လူင်ၼႆႉ မၼ်းသမ်ႉဢမ်ႇပႆႇႁူႉတီႈပွင်ႇမၼ်း။ ၵူၼ်းၵႂႃႇထၢမ်ၵူၼ်းၵူႈၵေႃႉၵေႃႉ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဝၢၼ်ႈႁႆးၼႆႉ ပေႃးထၢမ်ဝႃႈ ပေႃးထၢမ်ၽၢႆႇပႃႇတီႇၵၢၼ်မိူင်းႁူဝ်သိူဝ်တႄႉ ၵေႃႈတေဝႃႈ ၵၢၼ်မိူင်းတေလႆႈဢုပ်ႇၼႂ်းသၽႃး လွတ်ႉတေႃႇသၽႃး၊ ပေႃးၵၢၼ်သိုၵ်းသမ်ႉတေလႆႈဢဝ်တပ်ႉသိုၵ်းသေ ႁဵတ်းၵႂႃႇ။ ၵမ်းၼႆႉ ဢၼ်ပႃႇတီႇႁူဝ်သိူဝ်လႄႈ တပ်ႉသိုၵ်း SSPP ၼၼ်ႉ ပေႃးတီႈတႄႉတႄႉၼႆႉၼႆ ပႃႇတီႇႁူဝ်သိူဝ်ၼႆႉ လူဝ်ႇလႆႈမီးၶေႃႈၸီႉသင်ႇလႆႈ ၼိူဝ်တပ်ႉသိုၵ်း SSPP ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းတႄႉ ႁဝ်းမႃးတူၺ်းၵူၼ်းၵူႈၵေႃႉၵေႃႉ ဢၼ်ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ၶႃႈႁဝ်းယၢမ်ႈလႆႈလၢတ်ႈတေႃႇမႃးၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ၸိူဝ်းၼႆႉ တေတၢႆမူတ်းႁိုဝ် ဢမ်ႇၼၼ်ၵေႃႈ တေဢၢႆတီႈဢၼ်ၶႃႈႁဝ်း ထၢမ်ၵႂႃႇလႄႈ ဢမ်ႇတွပ်ႇလႆႈၸိူဝ်းၼၼ်ႉႁိုဝ် ႁၢႆၵႂႃႇတင်းလႂ်မူတ်းၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ဢၼ်တိုၵ်ႉဝႃႈ မႃးလႃႇၶႃႈႁဝ်းႁေ ၵမ်းၼႆႉ မႃးပၼ်ဝႃႈ ၶႃႈႁဝ်းၸၢႆးဝၼ်းၼႆႉ ပဵၼ်ၵူၼ်းၸပ်းၽၢၵ်ႇ ပဵၼ်ၵူၼ်းႁၵ်ႉ RCSS သင်သင်ၸိူဝ်းၼႆႉၼႃႇ ၶႃႈႁဝ်းတၵ်ႉၵႂႃႇတၢင်းပုၼ်ႉသုၼ်ႇတူဝ်ၼႆႉ မီးဢၢႆႈၸလေႃးၼၼ်ႉ ၵေႃႉလဵဝ်ၵူၺ်းၶႃႈ ဢၼ်ႁတ်းႁပ်ႉသၢႆၶႃႈႁဝ်းၶႃႈၼႃႇ။ ယဝ်ႉၵေႃႈ ဢၼ်တီႈၶႃႈႁဝ်းတၵ်ႉၵႂႃႇၼႆႉ တူၺ်းယူႇဢမ်ႇတွပ်ႇ ဢမ်ႇၼၼ် တၵ်ႉၵႂႃႇ ယုၵ်ႉႁူဝ်ၼိဝ်ႉပုၵ်းၵႂႃႇသွင်ၵမ်းၸိူဝ်းၼႆႉၵေႃႈ ပွၵ်ႉပႅတ်ႈၶႃႈႁဝ်းၸိူဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၵူၼ်းႁဝ်းၼႆႉ ပေႃးမေႃလဵပ်ႈႁဵၼ်းတူၺ်းၼႆ ဢမ်ႇလူဝ်ႇလႆႈၵႂႃႇတူၺ်းၼႂ်းပပ်ႉ ဢမ်ႇလူဝ်ႇလႆႈၵႂႃႇတူၺ်းတီႈၼၼ်ႈ ဢမ်ႇလူဝ်ႇလႆႈၵႂႃႇတူၺ်းတီႈၼႆႈၶႃႈ။ မၼ်းယူႇၼႂ်းႁူဝ်ၼႆႉလွၼ်ႉလွၼ်ႉဢေႃႈၶႃႈ လွင်ႈၵၢၼ်လဵပ်ႈႁဵၼ်းၼႃႇ ၼႃႇ မၼ်းယူႇၼႂ်းႁူဝ်ၼႆႉလွၼ်ႉလွၼ်ႉဢေႃႈၶႃႈ။ ပေႃးဝႃႈမၼ်းယူႇၼႂ်းႁူဝ်ၼႆႉ သမ်ႉတေပဵၼ်ၸိူင်ႉႁိုဝ်လႃႇ။ ၵမ်းၼႆႉ ဢမ်ႇလူဝ်ႇလႆႈဢွၵ်ႇမႃးၵႅဝ်ႈၶၢဝ်ႇ ဢမ်ႇလူဝ်ႇလႆႈၵူဝ်သင်ဢေႃႈ။ ဢၼ်ပိူၼ်ႈဢဝ်ၵႂႃႇတၢင်ႇလူင်းၸိူဝ်းၼၼ်ႉ ဢဝ်ၵႂႃႇတၢင်ႇၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတႄႉ လွင်ႈမၢၼ်ႇမႅၼ်ႈ လွင်ႈသိုဝ်ႈၸႂ်ႈလႄႈ ပိူၼ်ႈၸင်ႇလႆႈဢဝ်သိုပ်ႇတေႃႇၵၼ်ၵႂႃႇ ၼင်ႇႁိုဝ်ပိူၼ်ႈတေႁူႉ။ ဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼႆႉၼႆႉ ၽႂ်ၶႂ်ႈၵႂႃႇႁဵတ်းသင်ၵေႃႈႁဵတ်းၶႃႈ။ ၵူၺ်းၵႃႈ ဢၼ်ဢဝ်ၵႂႃႇၼၼ်ႉၼႆႉ ႁႂ်ႈယွၼ်းဢၶႂၢင်ႉ ႁႂ်ႈလၢတ်ႈပၼ်ၸဝ်ႈၶွင်မၼ်းဢိတ်းၼိုင်ႈ ၵႃႈၼၼ်ႉၵူၺ်း။ ၵဝ်ၶႃႈဢမ်ႇလႆႈတူၵ်းၸႂ် ၵဝ်ၶႃႈဢမ်ႇလႆႈၵူဝ်ႁေ လွင်ႈဢၼ်ပီႈၼွင်ႉၶဝ်ၵႂႃႇတၢင်ႇၼၼ်ႉ။ ၵူၺ်းၵႃႈ ၵူၼ်းႁဝ်းဢၼ်ဝႃႈၼပ်ႉထိုဝ်ၵၼ် ၼပ်ႉယမ်ၵၼ် ၸိူဝ်းၼႆႉၶႃႈ မၼ်းပဵၼ်လွင်ႈယႂ်ႇၶွင်ပုၼ်ႈတႃႇ ၸိူဝ်ႉၸၢတ်ႈပၢၼ်ႁဝ်းၶႃႈ ၵႂႃႇၶၢဝ်းတၢင်းၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၵျႃႉႁိုဝ် ၶႃႈႁဝ်းၶႅၼ်ႇႁိုဝ် ၶႃႈႁဝ်းႁူႉၼႃႇႁိုဝ်ၼႆ။ ၵဝ်ၶႃႈသွၼ်ႁဵၼ်းလိၵ်ႈၵေႃႈ ၽၢႆႇမၢၼ်ႈၵေႃႈ ၽတ်းႁေႃးလႆႈ ၵူၺ်းၵႃႈ ဢမ်ႇႁူႉတီႈပွင်ႇ။ ယဝ်ႉၵေႃႈ လိၵ်ႈတႆးၼႆႉၵေႃႈ ၶႃႈႁဝ်းႁူႉၼိူဝ်ၵျွင်းသြႃႇ သွၼ်လိၵ်ႈတႆးၶၢဝ်းမႆႈၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵၢၼ်လဵပ်ႈႁဵၼ်းလႄႈ ၵၢၼ်လၢတ်ႈလွင်ႈတႄႉလွင်ႈမၢၼ်ႇမႅၼ်ႈၼၼ်ႉၼႆႉ မၼ်းလူဝ်ႇဢဝ်ၼႂ်းႁူဝ်ၸႂ်လႄႈ ႁူဝ်သမွင် ဢွၵ်းဢေႃႁဝ်းၶႃႈၼႆႉဢွၵ်ႇ ၼႃႇ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ၵမ်းၼႆႉ ဢမ်ႇႁၼ်ပိူၼ်ႈဢဝ်ၵႂႃႇတၢင်လူင်းၸိူင်ႉၼၼ် လိူတ်ႇမႆႈ ၵွပ်ႈပိူဝ်ႈလႆႈဝႃႈ မၼ်းဢမ်ႇႁူႉတီႈပွင်ႇမၼ်း။ ဢၼ်ၶႃႈႁဝ်းသပ်းလႅင်းၼႄပိူၼ်ႈၵူၼ်းတင်းၼမ်ၼၼ်ႉၼႆႉ မၼ်းသမ်ႉပွင်ႇၸႂ်ၵႂႃႇ ဢၼ်ဢၢႆႈလွႆၶေႃတေတွပ်ႇၶႃႈႁဝ်းၶိုၼ်းမႃးၼၼ်ႉ။ ပေႃးထၢမ်ၵႂႃႇထၢမ်မႃးၼႃႇ ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ယၢမ်ႈပူၼ်ႉမႃးၸိူဝ်းၼၼ်ႉ ႁဝ်းမီးလိၵ်ႈႁူမ်ႈမၢႆပၢင်လူင်ဢိူဝ်ႈ။ ဢၼ်ၼႆႉပဵၼ်ၶေႃႈဢၢင်ႈၶႃႈၼႃႇ ၶေႃႈဢွၼ်တၢင်း ႁဝ်းတေႁဵတ်းၸွမ်းလိၵ်ႈႁူမ်ႈမၢႆပၢင်လူင်ဢိူဝ်ႈ။ ႁဝ်းပဵၼ်လုၵ်ႈၸဝ်ႈမႄႈၼၢင်းႁိူၼ်းၶမ်းဢိူဝ်ႈ၊ တပ်ႉသိုၵ်းႁဝ်းၼႆႉ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း ၵေႃႇတႅင်ႇတင်ႈၶိုၼ်ႈမႃးဢိူဝ်ႈၼႆ။ ၵမ်းၼႆႉ ဢၢႆႈလွႆၶေႃ သမ်ႉၵူဝ် သမ်ႉဢၢႆၶိုၼ်း ၵႂၢမ်းလၢတ်ႈဢၼ်ဢမ်ႇတွပ်ႇလႆႈလႄႈ ၸင်ႇၵွႆႈဢဝ်တေႃးသ မေႃးႁသေ မႃးတၢင်ႇမႃးလၢတ်ႈဝႃႈ ၵူၼ်းဢၼ်ထွမ်ႇၶၢဝ်ႇထွမ်ႇငၢဝ်းၼၼ်ႉ တေငိူဝ်ႈသေၵူၼ်းဢွၵ်ႇၶၢဝ်ႇ။ ၵူၼ်းထွမ်ႇၶၢဝ်ႇထွမ်ႇငၢဝ်းၼၼ်ႉ ၶဝ်မေႃထတ်းသၢင် ၶဝ်မီးတၢင်းႁူႉ ၶဝ်မီးတၢင်းၸဵၼ်းၸႃး ၶဝ်မီးဢွၵ်းဢေႃ တႃႇတေထတ်းသၢင် ႁႂ်ႈမၼ်းတႅတ်ႈတေႃးၸႅတ်ႈၸႅတ်ႈ။ မႂ်းဢမ်ႇလူဝ်ႇထၢင်ႇလဵၵ်ႉ ၵူၼ်းဢၼ်ပဵၼ်ၵူၼ်းပၼ်ႁႅင်းၼၼ်ႉၼေႃႈ၊ မႂ်းထၢင်ႇလဵၵ်ႉ ၵူၼ်းဢၼ်ပၼ်ႁႅင်းမႂ်းၼၼ်ႉဢိူဝ်ႈ ဝႃႈငိူဝ်ႈၼႆ။ ၵွပ်ႈပိူဝ်ႈမႂ်းဢမ်ႇႁူႉသင် ဢမ်ႇႁူႉတီႈပွင်ႇ သမ်ႉၶႂ်ႈလၢတ်ႈၶၢဝ်ႇ ယူႇၽၢႆႇၼႆႉ သႄႉၽၢႆႇပုၼ်ႉ ယူႇၽၢႆႇပုၼ်ႉ သႄႉၽၢႆႇၼႆႉ ႁဵတ်းၼႆ ပုၼ်ႈတႃႇတူဝ်မႂ်းၵူၺ်း။ မိူၼ်ၸိူင်ႉၼင်ႇ ၽၵ်းၵႃႈၵူၼ်းမိူင်းၼႆႉ ယူႇၼႂ်းတပ်ႉသိုၵ်းဢမ်ႇၸႂ်ႈ၊ ၵိၼ်ၶဝ်ႈတပ်ႉသိုၵ်းဢမ်ႇၸႂ်ႈ၊ ဢၼ်ၼႆႉ ဢမ်ႇလူဝ်ႇလႆႈၵူဝ်သင်ၶႃႈ၊ ႁဵတ်းလွတ်ႈလွတ်ႈလႅဝ်းလႅဝ်း ၼႃႇ။ ၵမ်းၼႆႉ ဢၼ်သူယူႇၼႂ်းတပ်ႉသိုၵ်းဢေႃႈ မိူၼ်ၸိူင်ႉၼင်ႇ ၵူၼ်းၽၢႆႇၶၢဝ်ၼႂ်းတပ်ႉသိုၵ်းၼၼ်ႉ ၵေႃႈၸုမ်းၼႆႉသႄႉၸုမ်းၼၼ်ႉ ၸုမ်းၼၼ်ႉသႄႉၸုမ်းၼႆႉၼႆ ၽၢႆႇႁၢမ်ႈတၢပ်ႈၼၼ်ႉ မၼ်းတေမီးမႃးၶႃႈ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်ၼႆႉ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ဢမ်ႇမီးၽႂ်ႁၢမ်ႈတၢပ်ႈမၼ်းလူး။ ၵဝ်ၶႃႈၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈ။ ၵူၼ်းၵေႃႉဢၼ်ပၼ်လုၵ်ႈၼွင်ႉတပႄး ႁိုဝ် ဢမ်ႇၼၼ် ၵူၼ်းၵႂႃႇႁဵတ်းၶႃႈၸႂ်ႉ ၶီႈၶႃႈဢၢႆႈလွႆၶေႃၼၼ်ႉၼႃႇ၊ ၵူၼ်းဢၼ်ယွမ်းၵႂႃႇႁဵတ်းၶီႈၶႃႈဢၢႆႈလွႆၶေႃ ၵႂႃႇယိပ်းၵွင်ႈႁႂ်ႈပႂ်ႉမၼ်းယူႇၼၼ်ႉၼႃႇ ၸင်ႇပေႉမႃးငိူဝ်ႈၶႃႈ။ ၶႃႈႁဝ်းတူၺ်းၼႃႈတႃၼႆႉ ဢမ်ႇၸႂ်ႈၵူၼ်းလႅတ်းႁႂ်ႈဢိတ်းၶႃႈၼႃႇ၊ ပဵၼ်ၵူၼ်းၵိၼ်ၼူမ်းၵႂၢႆးမႃးတႄႇမိူဝ်ႈလဵၵ်ႉဝႆႉၶႃႈ ၶႃႈဝူၼ်ႉတူၺ်းၼႃႇ။ ၵူၼ်းၸိူင်ႉၼၼ် တိုၵ်ႉၵႂႃႇၸွမ်းဢဝ်ႁူမ်ႇလူမ်ႈပၼ်ၼႆႉ တိုၵ်ႉႁွင်ႉၸဝ်ႈၸဝ်ႈ တိုၵ်ႉႁွင်ႉဢေႃႈၸဝ်ႈဢေႃႈၶႃႈ တေႃႇမၼ်းယူႇၼႆႉတႄႉ လႆႈဝႃႈၸၼ်ႉတႅမ်ႇတႄႉတႄႉၶႃႈၼႃႇ။ ၶႃႈႁဝ်းတေလၢတ်ႈၼႄ ပေႃးဝႃႈလၢတ်ႈၵႂႃႇလၢတ်ႈမႃးၼႆ သမ်ႉတေၽိတ်းၵၼ်ထႅင်ႈ သမ်ႉတေမေႃးၵၼ်ထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၶႃႈႁဝ်းထၢမ်ၵႂႃႇလႄႈ ဢၼ်တီႈမၼ်းတွပ်ႇၶႃႈႁဝ်းဢမ်ႇလႆႈၼႆႉ တၵ်ႉၵႂႃႇတေႃႇတေႃႈလဵဝ်ၼႆႉ ထူဝ်းႁႃမၼ်းတိုၼ်းဢမ်ႇႁတ်းႁႃႉၼႃႇ။ ၵဝ်ၶႃႈပဵၼ်ၵူၼ်းၸိူင်ႉၼႆဢႃႈ၊ ၵဝ်ၶႃႈပဵၼ်ၵူၼ်းသိုဝ်ႈသိုဝ်ႈၼႆႉ၊ ၵဝ်ၶႃႈမေႃလူတ်ႉလၢတ်ႈၵူတ်ႉလၢတ်ႈငေႃး တႆးႁဝ်း တႆးႁဝ်းၶႃႈၼႆႉ လၢတ်ႈၵူတ်ႉလၢတ်ႈငေႃး လၢတ်ႈတၢင်းဢမ်ႇသိုဝ်ႈၼႆႉၼႃႇ မၼ်းၼၢၼ်းပွင်ႇၼႃႇ။ တႆးႁဝ်းၶႃႈၼႆႉ မၼ်းလူဝ်ႇတမ်တၢင်းသိုဝ်ႈၵမ်းလဵဝ်ၼၼ်ႉၶႃႈ မၼ်းတေပွင်ႇၸႂ်။ ၵမ်းၼႆႉ ဢၼ်ဢွၵ်ႇမႃးလၢတ်ႈ ၵမ်းၼႆႉ ၸိူင်ႉၼၼ်ဢိူဝ်ႈ ၸိူင်ႉၼႆဢိူဝ်ႈ ဢၼ် RCSS ႁဵတ်းၸိူင်ႉၼၼ်ဢိူဝ်ႈ ၵူၼ်းမိူင်းထႆးဝႃႈၸိူင်ႉၼႆဢိူဝ်ႈၼႆ ဢၼ်ၼၼ်ႉ မၼ်းပဵၼ်ၶေႃႈဢၢင်ႈၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးမၼ်းႁတ်းတႄႉတႄႉၼႆ ၸုမ်းသိုၵ်း TNLA ၶဵင်ႈၶႅင်ၵၢၼ်သိုၵ်း တီႈမိူင်းမိတ်ႈ လႄႈ တီႈၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ပဵၼ်ၸုမ်းသိုၵ်းလႂ် ဢဝ်မႃးပွႆႇမၢၵ်ႇပွႆႇတရူၼ်းၼၼ်ႉ မိူဝ်ႈၵႆႈမၼ်းတိုၵ်ႉဢွၵ်ႇမႃးၵႄႈၶၢဝ်ႇဝႆႉၶႃႈၼႃႇ။ မၼ်းတိုၵ်ႉဢွၵ်ႇမႃးၵႄႈၶၢဝ်ႇဝႃႈ ဢမ်ႇလႆႈသႄႉၼႄးၸုမ်းၶူဝ်းလၢႆး။ ၵူၺ်းၵႃႈ ဢၼ်မၼ်းတႅမ်ႈတၢင်ႇၶၢဝ်ႇၼၼ်ႉ မၼ်းၸီႉသႂ်ႇတီႈၶူဝ်းလၢႆးၵမ်းသိုဝ်ႈၼႆႉ ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈ။ ၵူၼ်းလိၼ်ႉပိၼ်ႈလိၼ်ႉႁၢႆမဵဝ်းၼႆႉ ၼႂ်းၸုမ်းၶူဝ်းၶဵဝ်ၵျိူၵ်ႈၼႃႇ ၼႂ်းၸုမ်းၶူဝ်းၶဵဝ် ၵဵပ်းလဵင်ႉဝႆႉၵမ်းသိုဝ်ႈၶႃႈၼႃႇ။ လွင်ႈတၢင်းၸိူဝ်းၼႆႉ ပဵၼ်တႄႉႁိုဝ် ဢမ်ႇပဵၼ်တႄႉၼႆ ၶိုၼ်းၵႂႃႇထတ်းတူၺ်းၶႃႈလႄႈၼႃႇ။ ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းမႃးႁဵတ်းၸွမ်း လၢတ်ႈၸွမ်းၼင်ႇပိူင်ပဵၼ်တႄႉၼၼ်ႉၼႆႉ ၽၢႆႇၶူဝ်းၶဵဝ်ၶဝ်ၵူဝ်ၶဝ် ၵူဝ်သင်လႃႇၼႆ ၵူဝ်ၵူၼ်းမိူင်း ဢမ်ႇၵမ်ႉထႅမ်ၶဝ် ၵူဝ်ၵဵပ်းၶွၼ်ႇၵဵပ်းၶဝ်ႈၵူၼ်းမိူင်းယၢပ်ႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇဢၼ်ၶဝ် ဢၼ်ၶဝ်ႁဵတ်းယိူင်ႈယူႇၵူႈဝၼ်းဝၼ်းၼႆႉၼႆႉ ၶဝ်ၶႂ်ႈႁဵတ်းၶႅင်ႇတႃႉ RCSS ၵူၺ်းၶႃႈ။ ဢမ်ႇတႄႉ ၶဝ်ၶႂ်ႈႁဵတ်းၶႅင်ႇတႃႉၸုမ်းသိုၵ်းဢၼ်လႂ်။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ပူၼ်ႉမႃးၼႆႉၶႃႈၼေႃႈ ဝၼ်းထီႉ 26 ၼၼ်ႉၶႃႈ ႁၼ်ၼႂ်းၸုမ်းငဝ်ႈၸိုင်ႈလွႆတႆးလႅင်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း လူင်းႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပၼ်ပိုၼ်ႉႁူႉတၢင်းႁၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇၼၼ်ႉသေ ၸုမ်းၶူဝ်းၶဵဝ် SSPP ၵေႃႈ လႆႈမိူဝ်းမႃးၶၢၼ်းဢဝ် ၵူၼ်းဝၢၼ်ႈၵူၼ်းမိူင်း မႃးၶိုၼ်ႈပၢင်ၵုမ် တႃႇတေဢမ်ႇလီဢၢႆ ၼႂ်းၸုမ်း RCSS ၼၼ်ႉၼႆ လႆႈၸႂ်ႉဢႃႇၼႃႇသိုၵ်းသေ ဝိပ်ႇငႅၼ်း ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈသေ လႆႈၶိုၼ်ႈႁွတ်ႈပၢင်ၵုမ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၵဵပ်းၽတ်းႁေႃးၼႄ တင်းၶၢဝ်ႇၶဝ်လႄႈ တင်းဢၼ်ၵူၼ်းမိူင်းပိူင်ပဵၼ်တႄႉမီးတႄႉၼၼ်ႉ ၸွင်ႇမၼ်းတေၵႂႃႇတၢင်းလဵဝ်ၵၼ်ၼႆ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်းၶႂ်ႈသႄႉၶႃႈၼႃႇ ၵူၺ်းၵႃႈ ၶႃႈႁဝ်းတေလၢတ်ႈပၼ်လွင်ႈတႄႉၸိူဝ်းၼႆႉၵူၺ်း။ ၶၢဝ်ႇတွၼ်ႈၵမ်းလိုၼ်းသုတ်း ၶႃႈၸၢႆးဝၼ်းၼႆႉၵေႃႈ တေဢဝ်ၶၢဝ်ႇဢၼ်ၼႆႉသေ ၽၢၵ်ႇတွၼ်ႈဝႆႉပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၸုမ်းၽၢႆႇပၢႆးယူႇလီ SSPP လူင်းႁူပ်ႉထူပ်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ။ SSPP ဢိၼ်ႇၾူဝ်ႇ ဝၼ်းထီႉ 26 3 လိူၼ် ပီ 2025။ ၸုမ်းၽၢႆႇပၢႆးယူႇလီ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လူင်းႁူပ်ႉထူပ်းတူၺ်းထိုင်ပၼ်ပၢႆးယူႇလီလႄႈ ပဵၼ်ပႆႇပိုၼ်ႉႁူႉလွင်ႈပၢႆးယူႇလီ တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းဝၢၼ်ႈႁႆး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင် ၸိုင်ႈတႆးပွတ်းၸၢၼ်း ၸဵမ်ၸိူဝ်းၼႆႉယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 16 ဝၼ်း 17 18 ဝၼ်း ၼႂ်းၶၢဝ်းတၢင်း 3 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ တီႈႁူင်းယႃလူင်ငဝ်ႈငုၼ်း ႁူင်းယႃၸိူဝ်းဢၼ်မီးၼႂ်းၸႄႈဝဵင်းမိူင်းၼွင် မိူင်းသူႈ ၵေးသီး ဝၢၼ်ႈႁႆး ၸဵမ်ၸိူဝ်းၼႆႉ လႆႈႁူပ်ႉထူပ်း ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင် လႄႈ ပၼ်ပိုၼ်ႉႁူႉလွင်ႈပၢႆးယူႇလီ ဢၼ်ၵဵဝ်ႇၵပ်းလွင်ႈတၢင်းပဵၼ်ပွတ်ႇမႅင်း TB တၢင်းပဵၼ်လိူတ်ႈၶိုၼ်ႈ ယဵဝ်ႈဝၢၼ် တၢင်းပဵၼ်ႁူင်းၶဝ်ႈၸဵပ်း ၸဵမ်ၸိူဝ်းၼႆႉသေ တီႈပၢင်ႁူပ်ႉထူပ်းၼၼ်ႉ ႁူမ်ႈသဵင်ႈၽူႈၶိုၼ်ႈႁွတ်ႈ မီး 122 ၵေႃႉၼႆယူႇယဝ်ႉ။ တီႈၼႂ်းလိူၼ်မၢတ်ႉၶျ် 15 ဝၼ်း တေႃႇထိုင်ဝၼ်းထီႉ 21 ၼၼ်ႉ ၼႂ်းၶၢဝ်းတၢင်း 1 ဝူင်ႈၼၼ်ႉၵေႃႈ တီႈႁူင်းယႃလူင်ငဝ်ႈငုၼ်း ဢိၵ်ႇပႃး ႁူင်းယႃပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸိူဝ်းဢၼ်မီးဝႆႉ ၼႂ်းၸႄႈဝဵင်းဝၢၼ်ႈႁႆး ၸႄႈဝဵင်းမၢႆ 3 မိူင်းသူႈ ၸႄႈဝဵင်းမၢႆ 42 မိူင်းၼွင် ၸႄႈဝဵင်းမၢႆ 5 ၵေးသီး ၸဵမ်ၸိူဝ်းၼႆႉ လႆႈႁူပ်ႉတူၺ်း လႆႈႁပ်ႉတူၺ်းထိုင် ယူတ်းယႃပၼ် ၵူၼ်းပဵၼ် 201 ၵေႃႉယူႇယဝ်ႉ။ ဢၼ်လႆႈႁပ်ႉယူတ်းယႃၼႆႉ ၵမ်ႈၼမ် တေမီးတၢင်းပဵၼ် ဢႆ ဝတ်း ၶေႃးၸဵပ်း ၼၢဝ်ႁႅင်ႈ ႁႅင်းဢေႇ ႁႅင်း ႁူင်းၶဝ်ႈၸဵပ်း ၶူမ်းယဵၼ် လိူတ်ႈၶိုၼ်ႈ ထၢတ်ႈဝၢၼ်တူၵ်း ၽီလိၼ် ၶူမ်း သလိူၵ်ႈ မႃၶူပ်း မၢၵ်ႇၵႅဝ်ႈၸဵပ်းၵႆႇ တႃၸဵပ်း မႄႈဢၢပ်ႇတွင်ႉ မႄႈၵိူတ်ႇလုၵ်ႈ ၸဵမ်ၸိူဝ်းၼႆႉယူႇယဝ်ႉ။ ဢူဝ်း သင်ဢမ်ႇမီးၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉတႄႉ လႆႈဝႃႈၵူၼ်းမိူင်းၼႆႉ တေၵိုၼ်းၵႂႃႇၼႂ်းထႅင်ႈၶၢဝ်းၼႃႇ လွင်ႈတၢင်းၸိူဝ်းၼႆႉ။ ၵွပ်ႈၼၼ်လႄႈ မီးမေႃယႃလူင် ဢၼ်လီလီၸိူင်ႉၼႆလႄႈ ၵူၼ်းမိူင်းတႆးႁဝ်းၶႃႈၼၼ်ႉ ပၢႆဝၢၼ်ႈပေႃးႁၢမ်းလႄႈ ႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ။ ဢၼ်ၵူၼ်းၶိုၼ်ႈႁွတ်ႈၼႆႉ မီးပဵၼ် 200 ပၢႆၼႃႇ လႆႈဝႃႈပဵၼ်ဢၼ်ၼမ် ပဵၼ်ဢၼ်ၵူၼ်းၵိုၼ်းငိုၼ်းၶွၼ်ႈတႄႉတႄႉၶႃႈၼၼ်ႉ။ ၼႃႇ။ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ပိူင်လူင် ဢၼ်လမ်ႇလွင်ႈ ထီႉၼိုင်ႈ တႃႇၵူၼ်းႁဝ်းလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇပႃးၵူၼ်းသိုၵ်း ၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၵေႃႈလႆႈတိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ် မေႃယႃသႅၼ်းႁုၼ်ႈမႂ်ႇ ၵူႈပီပီသေ မိူၼ်ၼင်ႇ ဢွင်ႈတီႈဢၼ်ၵႆႉႁူင်းယႃၸိူဝ်းၼၼ်ႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ႁူင်းယႃလႄႈ ၽိူမ်ႉထႅမ်ပၼ်ပႃး မေႃယႃၸဵမ်ၸိူဝ်းၼႆႉ ၵႂႃႇယူႇယဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉၵေႃႈ သင်မိူၼ်ၸိူင်ႉၼင်ႇ ဢၼ်တႅမ်ႈတၢင်ႇဝႆႉၼႆႉတႄႉ လီယုၵ်ႉယွင်ႈၶဝ် လီဢဝ်ၵုင်ႇမုၼ်တႄႉတႄႉၶႃႈ။ ၵူၺ်းၵႃႈ လွင်ႈပိူင်ပဵၼ်တႄႉမီးတႄႉၼၼ်ႉၼႆ ၼင်ႇႁိုဝ်တေသၢင်ႈၽၢပ်ႈ ဢၼ်မိူၼ်ၸိူင်ႉၼင်ႇ ဢၢႆႈလွႆၶေႃးဝႃႈၼၼ်ႉၶႃႈၼေႃႈ၊ သၢင်ႈၽၢပ်ႈ မိူၼ်ၸိူင်ႉၼင်ႇဝႃႈ ဢဝ်ပုင်ႇၽၢင်ႁၢင်ႈမၼ်းႁေ မႃးတၢင်ႇၼႄၵူၼ်းမိူင်း ဢၼ်ဝႃႈ တပ်ႉၸုမ်းၼၼ်ႉ တပ်ႉၸုမ်းၼႆႉ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တူၺ်းထႅမ်ပေႃႈမႄႈ တူၺ်းပၼ်ပၢႆးယူႇလီၵူၼ်းမိူင်းၼႆႉ ပေႃးႁဝ်းတူၺ်းပုင်ႇမၼ်းတႄႉ ပဵၼ်ဢၼ်ၶႅမ်ႉလႅပ်ႈႁၢင်ႈလီတႃတႄႉတႄႉၶႃႈ။ ၵူၺ်းၵႃႈ ပေႃးပဵၼ်လွင်ႈတႄႉ ပိူင်ပဵၼ်တႄႉၼၼ်ႉၼႆ ထုၵ်ႇၶဝ်ဝိပ်ႇငႅၼ်း ထုၵ်ႇၶဝ်ဢတမ်ႇမႃႉ လႄႈ ၸင်ႇလႆႈၶိုၼ်ႈႁွတ်ႈၼႂ်းပၢင်ၵႅဝ်ႈ ဢၼ်တေဢဝ်ၼႃႈဢဝ်တႃပၼ် ၼႂ်းၸုမ်းၶူဝ်းၶဵဝ်ၶဝ်ယူႇ ၵူႈဝၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပၢင်တိုၵ်းတီႈလွၵ်ႉၸွၵ်ႇၵေႃႈ ဢမ်ႇၸႂ်ႈ RCSS လႆႈပိုတ်းယိုဝ်း ၸုမ်းၶူဝ်းၶဵဝ်ၼႆၶႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် ၼႂ်းၸုမ်းၶူဝ်းၶဵဝ် ဢၼ်ပဵၼ်လုၵ်ႈလၢၼ်ၶၢဝ်ၸၢႆးဝၼ်းလႄႈ ဢၼ်ပဵၼ်ၵေႃႉၶၢဝ်ၸၢႆးဝၼ်း ဢၼ်ပဵၼ်ၵေႃႉသူင်ႇၶၢဝ်ႇပၼ်ၶၢဝ်ၸၢႆးဝၼ်းၸိူဝ်းၼၼ်ႉ ႁႂ်ႈယုမ်ႇယမ်ၶၢဝ်ၸၢႆးဝၼ်းဝႃႈ ဢၼ်တီႈပၢင်တိုၵ်းလွၵ်ႉၸွၵ်ႇၼႆႉ ဢမ်ႇၸႂ်ႈ RCSS ၼႄႉၼွၼ်းၼႆ ၶၢဝ်ၸၢႆးဝၼ်း ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။